မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸွင်ႇပႆႇလႆႈယိၼ်းသဵင်ၶႃႈ။ ၸွင်ႇပႆႇလႆႈယိၼ်းသဵင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢႃႇယူဝ်ႇ မႂ်ႇသုင်ၶႃႈ။ ထွမ်ႇတူၺ်းသဵင် ပႆႇလႆႈယိၼ်းၶႃႈဢေႃႈ။ ၸွင်ႇပႆႇလႆႈယိၼ်းသဵင်ဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ သဵင်လႆႈယိၼ်းၼႃႇၶႃႈ။ 42 ၵေႃႉၶႃႈ။ မႂ်ႇသုင်ၶႃႈ။ ပဵၼ်ၵႃႈလႂ်ၼႆႉ။ ဢူဝ်ႇၶေႇယဝ်ႉ။ မႂ်ႇသုင်ၶႃႈ ၸွင်ႇပႆႇလႆႈယိၼ်းသဵင်ၶႃႈႁႃႉ။ ဢူဝ်ႇၶေႇၼႆႉ။ မႂ်ႇသုင်ၶႃႈ ယိၼ်းလီယဝ်ႉၶႃႈ။ ဢေႃႈ ၸူမ်းမႃးၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ ၵဵင်းမႆႇ ဢဝ်တၢင်းႁူႉလီလီ မႃးယိုၼ်ႈတွၼ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၵပ်းၵၢႆႇလူၺ်ႈ ႁူဝ်ၶေႃႈ လွင်ႈႁိူၼ်း ၼႃႇ လွင်ႈႁိူၼ်း။ မိူဝ်ႈဝႃး လၢတ်ႈလွင်ႈႁိူၼ်း ၵိုတ်းဝႆႉ သွင်သၢမ်ၶေႃႈ ၶၢဝ်းယၢမ်းမၼ်းတဵမ် ဢမ်ႇလႆႈလၢတ်ႈ။ မိူဝ်ႈၼႆႉ မႃးသိုပ်ႇလၢတ်ႈလွင်ႈႁိူၼ်း ၵွပ်ႈပိူဝ်ႈဝႃႈ လွင်ႈႁိူၼ်းၼႆႉ လမ်ႇလွင်ႈ ပုၼ်ႈတႃႇၵေႃႇသၢင်ႈ ၸိူဝ်ႉၸၢတ်ႈၵူၼ်း ၵူႈၶိူဝ်းၶိူဝ်း။ ပေႃးမႃးတူၺ်းၶႄႇၶဝ်ၼႆႉ ၶဝ်ၶိုၼ်ႈယႂ်ႇမႂ်ႇသုင်ၼႃႇၼႆႉ ယွၼ်ႉဝႃႈ ၶဝ်မီး ၽိင်ႈထုင်းဢၼ်လီၶႃႈဢေႃႈ။ မီးၽိင်ႈထုင်းဢၼ်လီၶႃႈ။ ၽိင်ႈထုင်းဢၼ်လီၼႆႉ ပေႃးဝႃႈ ၵူၼ်းၶိူဝ်းလႂ် ႁဵတ်းၸွမ်းမၢၼ်ႇမႅၼ်ႈပိူၼ်ႈၼႆၸိုင် လႆႈဝႃႈ ၶိုၼ်ႈယႂ်ႇၵူႈၶိူဝ်းၶႃႈ။ ၵူၼ်းၶိူဝ်းလႂ်ၵေႃႈ ၶိုၼ်ႈယႂ်ႇလႆႈၵူႈၶိူဝ်း၊ ၵူၼ်းၶိူဝ်းလႂ်ၵေႃႈ ႁိူဝ်ႈႁိူင်းလႆႈၵူႈၶိူဝ်း၊ ၵူၼ်းၶိူဝ်းလႂ်ၵေႃႈ မၢၵ်ႈမီး ပဵၼ်ၽူႈဢွၼ်ႁူဝ်ပိူၼ်ႈလႆႈ၊ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈလႆႈၵူႈၶိူဝ်းၶႃႈ။ ပီႈၼွင်ႉၶႄႇၶဝ် ၶဝ်မီးၽိင်ႈထုင်းဢၼ်လီငၢမ်း ႁဵတ်းမႃးပီယၢဝ်းၶၢဝ်းႁိုင်၊ ယဝ်ႉၵေႃႈ ၶဝ်သိုပ်ႇ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း ပိူၼ်ႈႁွင်ႉဝႃႈ သိုပ်ႇၵၼ်မႃး ပၢၼ်ယဝ်ႉပၢၼ် မၼ်းၶႅမ်ႉၼႃႇ။ ၶႃႈတေလၢတ်ႈၼႄ ပေႃႈမႄႈပီႈၼွင်ႉၶဝ် သြႃႇဝုၼ်ႇမႂ်ႇ ၼႃႇ သြႃႇဝုၼ်ႇမႂ်ႇ မေႃလူမႂ်ႇ သွင်မဵဝ်းၼႆႉ ပေႃႈမႄႈပီႈၼွင်ႉၶဝ် ၸွင်ႇယၢမ်ႈႁူႉၼႆ လူဝ်ႇလႆႈသတိၶႃႈဢေႃႈ။ သြႃႇဝုၼ်ႇမႂ်ႇ သြႃႇမႃႉမႂ်ႇၼႆႉ ပေႃးပဵၼ်ၵူၼ်းမႂ်ႇၼႆႉ မၼ်းႁဵၼ်းမႃး မၼ်းၸူပ်းမႃး မၼ်းဢွင်ႇမႃး ၸႂ်ႈၶႃႈယဝ်ႉ။ မၼ်းယဝ်ႉမႃးၶႃႈ မၼ်းဢွင်ႇမႃးၶႃႈ ဢွင်ႇမႃးယဝ်ႉ ယဝ်ႉမႃးယဝ်ႉ လူင်းပၢင်သွၼ်မႃးယဝ်ႉ ၸႂ်ႈၶႃႈယဝ်ႉ ထုၵ်ႇမႅၼ်ႈၶႃႈယဝ်ႉ ၶႃႈဢမ်ႇထဵင်။ ၵူၺ်းၵႃႈ ၶႃႈတေလၢတ်ႈၼႄဝႃႈ ၵူၼ်းဢမ်ႇမီးတူဝ်ထူပ်း လႄႈ ၵူၼ်းမီးတူဝ်ထူပ်း သြႃႇမႂ်ႇ ႁပ်ႉၶူးမႃးယဝ်ႉၶႃႈ သွၼ်မႃးယဝ်ႉၶႃႈ သွၼ်မူတ်းယဝ်ႉၶႃႈ ၸႂ်ႈၶႃႈယဝ်ႉ ၶႃႈဢမ်ႇထဵင်။ ၵူၺ်းၵႃႈ ပေႃးဝႃႈဢမ်ႇမီးတူဝ်ထူပ်း ပေႃးၼႆ ယႃႇပေလႃႈလီႈယုမ်ႇလႃးလႃး။ ၵွပ်ႈပိူဝ်ႈဝႃႈ ၶႃႈယၢမ်ႈႁၼ်မႃးၼႆႉ သြႃႇမႃႉမႂ်ႇ သြႃႇဝုၼ်ႇမႂ်ႇၼႆႉ သမ်ႉဢဝ်ၵူၼ်းတၢႆၵေႃႈမီး သမ်ႉဢဝ်ၵုမ်ႇၵူၼ်းၵႂ်ႈၵေႃႈမီး ၼႃႇ။ မၼ်းပဵၼ်ဢၼ်မႂ်ႇၶႃႈၼႃႇ မၼ်းပႆႇမီးတူဝ်ထူပ်း။ သွၼ်တႄႉ ၶဝ်လႆႈသွၼ်မႃးတႄႉၶႃႈယဝ်ႉ ၼႃႇ။ ဢၼ်ၼႆႉပဵၼ်သြႃႇဝုၼ်ႇ သြႃႇဝုၼ်ႇ ၸႂ်ႈၶႃႈယဝ်ႉ။ ၵူၺ်းၵႃႈ သြႃႇတႆးၶႃႈၼႃႇ သြႃႇတႆးၵေႃႈ ပေႃးတိုၵ်ႉသွၼ်မႃးမႂ်ႇမႂ်ႇ မၼ်းပႆႇမီးတူဝ်ထူပ်း။ ပေႃးပႆႇမီးတူဝ်ထူပ်းၼႆ လူဝ်ႇလႆႈသတိၶႃႈ။ ၵွပ်ႈပိူဝ်ႈဝႃႈ ၵူဝ်လႆႈႁဵတ်းပိူင်ႈၵႂႃႇ။ ပေႃးလႆႈႁဵတ်းပိူင်ႈၵႂႃႇ ပေႃးၼႆ ၵေႃႉၼၼ်ႉၼၼ်ႉ ငိုၼ်းၵေႃႈလႆႈသဵင်ႈ ယဝ်ႉၵေႃႈ မၼ်းလီၶိုၼ်ႈ။ ပေႃးမၼ်းလီၶိုၼ်ႈ ပေႃးၼႆၸိုင် ငိုၼ်းၵေႃႈသုမ်း ၶၢဝ်းယၢမ်းၵေႃႈသဵင်ႈ ပဵၼ်ၸိူင်ႉၼၼ်ၶႃႈ။ ႁဵတ်းသင်လႄႈ ဢဝ်မႃးလၢတ်ႈၼႆၼႆႉ ပိင်ႇၺႃႇမိူင်းၶႄႇၼႆႉ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လၢမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ ၶဝ်ထတ်းသၢင်မႃး။ ပေႃးပဵၼ်သြႃႇၼႆၵေႃႈ ၶဝ်ၼႆႉပဵၼ်သြႃႇလူင်ၶႃႈယဝ်ႉ။ ၶဝ်ပဵၼ်သြႃႇလူင် ဢၼ်မီးတူဝ်ထူပ်းမႃးၼမ်ၼႃႇယဝ်ႉ ပဵၼ် 2000 ပီ ဝႃႈၼႆလႄႈၼႃႇ။ ၼႂ်းၶၢဝ်းတၢင်း 2000 ပီ ဢၼ်ၶဝ်လႆႈတင်ႈတူဝ်မႃးႁေလႄႈ ၶိုၼ်ႈမႃးၼႆႉ ၵမ်းၼႆႉ ပေႃးႁဝ်းမႃးတူၺ်း 500 ပီမႃးတၢင်းၼႆႉ ၶႄႇၶဝ်ၼင်ႇၵၼ်ၼႆႉ ၼႂ်း 500 ပီမႃးတၢင်းၼႆႉ ၶဝ်လၢတ်ႈၸိူင်ႉၼႆၶႃႈ။ ၼႆႉပဵၼ်တူဝ်ၶႄႇလၢတ်ႈၵမ်းလဵဝ်ၶႃႈၼႆႉ။ ၶဝ်လၢတ်ႈဝႃႈ ႁဝ်းၶႃႈလႆႈၺႃးပၢၼ်ၶွမ်ႇမိဝ်ႇၼိတ်ႉမိူင်းၶႄႇ လႄႈတင်းမိူင်းၶႄႇ ၶႄႇၼင်ႇၵၼ် တိုၵ်းၵၼ်ၽၼ်းၵၼ်ပဵၼ်သွင်ၸုမ်း။ ၸုမ်းၼိုင်ႈပဵၼ်မဝ်ႇၸီႇတုင်း ၸုမ်းၼိုင်ႈပဵၼ်ၸင်းၵႄႇသႄႉ တိုၵ်းၵၼ်မၢင်ၵၼ်ၶႃႈ ၼႆဝႃႈ။ ၵမ်းၼႆႉ ၵူၼ်းမိူင်းၼႆႉပၢႆႈၶႃႈ။ ၵွပ်ႈပိူဝ်ႈဝႃႈ ယူႇယၢပ်ႇၵိၼ်ယၢပ်ႇ ဢမ်ႇမီးၶိင်ႇႁဵတ်းၵၢၼ် ဢမ်ႇမီးၶိင်ႇႁႃလဵင်ႉတွင်ႉလဵင်ႉသႆႈလႄႈ ပၢႆႈၶႃႈ။ ၵမ်းၼႆႉ ပၢႆႈမႃးမိူင်းထႆးၼႆၶႃႈဝႃႈ။ ပၢႆႈမႃးမိူင်းထႆးၼႆႉ လွင်ႈလူင်းမႃးၸွမ်းၼမ်ႉပၢင်ႇလၢႆႇၶႃႈဝႃႈ။ ပေႃးလွင်ႈမႃးၸွမ်းၼမ်ႉပၢင်ႇလၢႆႇယဝ်ႉၼႆ မႃးၶိုၼ်ႈတီႈတၢင်းတႂ်ႈမိူင်းထႆးၼႆႉႁႃႉ ပိူၼ်ႈဝႃႈ ၵုၼ်သမုၺ်ၼႆၶႃႈဝႃႈ။ ပေႃးတၢင်းထႆးၼႆႉ ပိူၼ်ႈႁွင်ႉဝႃႈ ၵေႃႇသမုၺ်။ မိူဝ်ႈၶဝ်မႃးၶိုၼ်ႈမႂ်ႇၼၼ်ႉ ၶဝ်ႁဵတ်းႁိုဝ်ၼႆၶႃႈဝႃႈ။ ပေႃးဝႃႈၶဝ်လႆႈယၢင်ႈၶိုၼ်ႈမႃးႁွတ်ႈၼိူဝ်ၽႅၼ်ႇလိၼ်မိူင်းထႆးယဝ်ႉၼႆ ၶဝ်လၢတ်ႈဝႃႈ ဢေႃႈ မိူင်းထႆးၼႆႉ မီးၸဝ်ႈၼမ်ႉၸဝ်ႈလိၼ် မီးၸဝ်ႈထွတ်ႈၸဝ်ႈမျၢတ်ႈ ႁဝ်းၶႃႈတေမႃးပိုင်ႈႁူမ်ႈပိုင်ႈၽွႆး ႁဝ်းၶႃႈတေမႃးၽၢၵ်ႇၼိူဝ်ႉၽၢၵ်ႇတူဝ် ယူႇသဝ်းႁဵတ်းၵိၼ်တီႈၼႆႈၶႃႈ ႁႂ်ႈမီးလွင်ႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၼႆ ၽွမ်ႉၵၼ်ၶုပ်ႉဝႆႈၽႅၼ်ႇလိၼ်ထႆးၼႆႉၶႃႈဝႃႈၼႃႇ။ ၶဝ်ၽွမ်ႉၵၼ်ၶုပ်ႉဝႆႈ ၶုပ်ႉဝႆႈ သႃႇထု သႃႇထု သႃႇထုၼႆႉ ၶဝ်ၵေႃႈၶုပ်ႉဝႆႈႁေ ၶဝ်ပဵၼ်ၵူၼ်းမီးဢၼ် မီးၵေႃႉဢွၼ်ႁူဝ်မႃး မီးၽူႈၼမ်းမႃး မီးၽူႈဢွၼ်ႁူဝ်မႃး ပဵၼ်ၵူၼ်းမီးတၢင်းႁူႉ ၶဝ်မႃးႁဵတ်းၼၼ်။ ပေႃးၶဝ်မႃးႁဵတ်းယူႇႁဵတ်းသဝ်းၼႆၵေႃႈ ႁဵတ်းၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ၽုၵ်ႇမၢၵ်ႇၽုၵ်ႇတႅင်ၼႆၵေႃႈ လႆႈၵိၼ်ၼႃႇ ၼႃႇ ၽုၵ်ႇႁင်ၵေႃႈ လီၵူႈမဵဝ်းၼႆၶႃႈဝႃႈ လီၵူႈမဵဝ်း။ ၵမ်းၼႆႉသမ်ႉ ပိင်ႇၺႃႇၼႆႉသမ်ႉ ၶဝ်ၵေႃႈဢဝ်မႃးၸႂ်ႉတိုဝ်းၵၼ် ႁဵတ်းႁိူၼ်းၼႆႉ ႁဵတ်းၸိူင်ႉၼႆၼႃႇ ႁဵတ်းၶဝ်ႈမုၼ်းၼႆႉ ႁဵတ်းၸိူင်ႉၼႆၼႃႇ ထႆၼႃးၼႆႉ ႁဵတ်းၸိူင်ႉၼႆၼႃႇ ၽုၵ်ႇသူၼ် ႁဵတ်းသူၼ်ၸိူင်ႉၼႆၼႃႇၼႆ ၶဝ်မႃးသွၼ်ၵၼ်ၶႃႈဝႃႈ။ ၶဝ်သွၼ်ၵၼ်ႁဵတ်းသင်ဝႃႈ ၶဝ်ၼႆႉ ပွၵ်ႉဢၼ်ၶဝ်မႃးယူႇၼၼ်ႉ တေႃႇထိုင်တေႃႈလဵဝ်ၼႆႉ ၵိုၼ်းၵေႃႈၵိုၼ်း ၵၢၼ်မၢၵ်ႈမီးၵေႃႈလီ ၼႃႇ ဢႃႇယုဢသၢၵ်ႈၵေႃႈယၢဝ်းၼႃႇၶႃႈဝႃႈ။ တီႈၶဝ်မႃးယူႇသဝ်းၼႆႉၼႃႇ ဢသၢၵ်ႈ 80 ပၢႆ တိုၵ်ႉပေႃႉၶူၼ်ၵႆႇဝႃႈ ဢသၢၵ်ႈ 80 ပၢႆၼႆႉ 80 ပၢႆၼႆႉၼႃႇ တိုၵ်ႉပေႃႉၶူၼ်ၵႆႇ ဝႃႈလဵၼ်ႈႁႅင်းၼၼ်ႉၵႃႈ တိုၵ်ႉလဵၼ်ႈႁႅင်းလႆႈယူႇၼႃႇ။ ဢသၢၵ်ႈတိုၵ်ႉယၢဝ်း ၵွပ်ႈပိူဝ်ႈဝႃႈႁဵတ်းမႅၼ်ႈမဵဝ်းမၼ်း။ ၶႂ်ႈဝႃႈတႄႉ မိူင်းလႂ်ၵေႃႈယဝ်ႉ ပေႃးႁဝ်းၵႂႃႇထိုင် တီႈလႂ်ၵေႃႈယဝ်ႉ ပေႃးႁဝ်းၵႂႃႇထိုင် ႁဝ်းလူဝ်ႇလႆႈဝႆႈၼႃႇ ႁဝ်းလူဝ်ႇလႆႈဝႆႈ ဝႆႈၸဝ်ႈၼမ်ႉၸဝ်ႈလိၼ် ဝႆႈၸဝ်ႈဝၢၼ်ႈၸဝ်ႈမိူင်းၼႃႇ ဝႆႈၸဝ်ႈၼမ်ႉၸဝ်ႈလိၼ် ဝႆႈၸဝ်ႈဝၢၼ်ႈၸဝ်ႈမိူင်း။ ဢၼ်ၼႆႉၼႆႉ ၶိုၼ်ႈယႂ်ႇမႂ်ႇသုင်ၼႆၶႃႈဝႃႈ။ ၵမ်းၼႆႉၼႆႉ ပီႈၼွင်ႉႁဝ်း ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၵေႃႈၼႆႉ ပီႈၼွင်ႉၼႂ်းၸိူဝ်ႉၶိူဝ်းတႆးႁဝ်းၼႆႉ ၶႃႈၵေႃႈႁၼ်သွင်ၵေႃႉ ၶႃႈႁၼ်သွင်ၵေႃႉ။ ၵေႃႉၼႆႉ ပဵၼ်ၵူၼ်းလူင် ဢသၢၵ်ႈ 70 ပၢႆဢႃႉ၊ ၵေႃႉတႄႉပဵၼ်မုၼ်ၸဝ်ႈလူင်။ ၶဝ်သွင်ၵေႃႉၼႆႉၵေႃႈ ႁဵတ်းၼႆၶႃႈ။ ပေႃးဝႃႈၵႂႃႇဝၢၼ်ႈလႂ်မိူင်းလႂ်ၼႆ ဢမ်ႇပႆႇၶဝ်ႈဝၢၼ်ႈၶႃႈ၊ ဢမ်ႇပႆႇၶဝ်ႈဝၢၼ်ႈ၊ ၵႂႃႇတီႈၸဝ်ႈမိူင်းဢွၼ်တၢင်းၶႃႈ။ ၵႂႃႇတီႈၸဝ်ႈမိူင်းၼႆ ၵႂႃႇတႆႈတဵၼ်းႁွမ်ႁေ ၵႂႃႇတႆႈတဵၼ်းၽႅဝ်တႅင်ႇႁေ ဝႆႈၸဝ်ႈဝၢၼ်ႈၸဝ်ႈမိူင်းႁေ ၸင်ႇၵွႆႈၶဝ်ႈဝၢၼ်ႈၶႃႈ။ ၶႃႈႁၼ်ၶဝ်သွင်ၵေႃႉႁဵတ်း၊ ၶဝ်သွင်ၵေႃႉၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင်ၼႃႇၶႃႈၼႃႇ၊ ပဵၼ်ၵူၼ်းယူႇလီၵိၼ်ဝၢၼ်တႃႇသေႇ၊ ဢသၢၵ်ႈၵေႃႈယၢဝ်း ငိုၼ်းၶမ်းၵေႃႈလိူင်ႇ ဢမ်ႇတုၵ်ႉၶၼႃႇ။ ၼႆႉမၼ်းပဵၼ်လွင်ႈဝႃႈ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈ တေတူၺ်းဝႃႈ သြႃႇၸိူဝ်းလႂ်ၵျႃႉလႃႇၼႆ ႁဝ်းၶႃႈလူဝ်ႇတူၺ်းသြႃႇၸိူဝ်းၼႆႉၶႃႈ။ ဢၼ်ဢသၢၵ်ႈ 70 80 ၼႆႉ ၶဝ်ၸဝ်ႈၸိူဝ်းၼႆႉတႄႉ ၵျႃႉၼႃႇၶႃႈ။ ႁဝ်းလူဝ်ႇတူၺ်းဢဝ်ပိင်ႇၺႃႇၶဝ်။ ၵွပ်ႈပိူဝ်ႈၶဝ်ၽၢၼ်ႇ ၶဝ်ၶၢမ်ႈပူၼ်ႉမႃး ၽႃႉၶဵဝ်ၼႆႉ ၼမ်ၼႃႇယဝ်ႉ။ ႁဝ်းၶႃႈတေလၢတ်ႈလွင်ႈႁိူၼ်း လၢႆးႁဵတ်းႁိူၼ်း ဢၼ်ၶဝ်ၸဝ်ႈလၢတ်ႈၼႆႉ မိူဝ်ႈၼႆႉၼႆႉ ဢၼ်ၶႃႈတေမႃးသိုပ်ႇလၢတ်ႈၼႆႉ လွင်ႈႁဵတ်းႁိူၼ်း။ ႁိူၼ်းၼႆႉၼႃႇ ႁိူၼ်းၵေႃႈယဝ်ႉ ၵျွင်းၵေႃႈယဝ်ႉ ပေႃးဝႃႈ ၶူဝ်လႆမၼ်းၼႆႉ ႁဵတ်းမိူၼ်ၸိူင်ႉၼင်ႇ ႁဵတ်းမိူၼ်ၸိူင်ႉၼင်ႇ ၽိူဝ်ၶႅင်ၼၼ်ႉၼႃႇ။ ပေႃးၶူဝ်လႆမိူၼ်ၽိူဝ်ၶႅင် ပေႃးၼႆၼႆႉ ပေႃးပဵၼ်ၵူၼ်းႁိူၼ်းလႂ်ႁဵတ်းၵေႃႈ လူမ်ႉၵူႈႁိူၼ်းၶႃႈယဝ်ႉ ၽၢၼ်ၵူႈႁိူၼ်းၶႃႈဝႃႈၼၼ်။ ႁိူၼ်းဢၼ်ၶူဝ်လႆႁဵတ်းမိူၼ်ၽိူဝ်ၶႅင်ၼၼ်ႉ ႁဵတ်းႁိုဝ်လႃႇ မၼ်းမိူၼ်ၽိူဝ်ၶႅင်ၼႆ ၶႃႈတေဢဝ် ႁဵတ်းၼႄသူၸဝ်ႈၼႃႇ။ ၽိူဝ်ၶႅင် ၼႆႉၶႃႈ။ ႁိူၼ်းၸိူင်ႉၼႆၼႆႉ ႁိူၼ်းၸိူင်ႉၼႆၼႆႉ ၽၢၼ်ၵူႈႁိူၼ်းဝႃႈၼႆ။ ၶူဝ်လႆၼႆႉ ဢၼ်ၼႆႉၶိုၼ်ႈမိူဝ်းၵႂႃႇၼႂ်းႁိူၼ်းၶဝ်ဢႃႈ၊ ဢၼ်ၼႆႉၵေႃႈၶိုၼ်ႈတၢင်း ဢၼ်ၼႆႉၵေႃႈၶိုၼ်ႈတၢင်း။ ပေႃးႁဵတ်းၸိူင်ႉၼႆၼႆႉ ၽၢၼ်ၵူႈႁိူၼ်း။ ပေႃးပဵၼ်ၵူၼ်းၵျွင်းႁဵတ်းၵေႃႈ ၵျွင်းလင်ၼၼ်ႉၼႆႉ ဢမ်ႇႁိူင်းဢႃႈ ဢမ်ႇႁိူင်းလႄႈ။ ပေႃးႁိုင်ႁိုင်မႃး ၵိုတ်းမုၼ်ၸဝ်ႈၵေႃႈဝႃႈ မုၼ်ၸၢင်းၵေႃႈဢမ်ႇၸေႇ ၸဝ်ႈသၢင်ႇၵေႃႈဢမ်ႇၸေႇဢႃႈ ဢမ်ႇႁိူင်းဢႃႈ ပေႃးႁဵတ်းၸိူင်ႉၼၼ်ၼႆဝႃႈ။ ဢၼ်ၼႆႉပိူၼ်ႈဝႃႈ ၶူဝ်လႆမိူၼ်ၽိူဝ်ၼႃႇ မၼ်းၶိုၼ်ႈတင်းသွင်ၽၢႆႇႁဵတ်းၼႆၶႃႈ။ တၢင်းသၢႆႉၵေႃႈၶိုၼ်ႈ တၢင်းၶႂႃၵေႃႈၶိုၼ်ႈ ႁဵတ်းၵေႃႈ ႁဵတ်းၼႆၶိုၼ်ႈၵႂႃႇၼႂ်းၵၢင် ၶိုၼ်ႈတၢင်းသၢႆႉၵေႃႈလႆႈ ၶိုၼ်ႈတၢင်းၶႂႃၵေႃႈလႆႈ။ ဢၼ်ၼႆႉၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ႁူဝ်မႅင်းပွင်ႇၼႆၶႃႈ။ မႅင်းပွင်ႇ မႅင်းပွင်ႇၼႆႉ ၵႂၢမ်းတႆးဝႃႈ မႅင်းၵူၼ်ငေႃးယူႇ မႅင်းၵူၼ်ငေႃးၼႆယူႇ ၼၼ်ႉၶႃႈ ပိူၼ်ႈတေႁဵတ်း။ ထႅင်ႈမဵဝ်းၼိုင်ႈ ၶူဝ်လႆၼႆႉ ယႃႇပေႁႂ်ႈၸၼ်ၼႃႇ၊ ပေႃးၸၼ်ၵေႃႈဢမ်ႇလီ ဢမ်ႇလီလႃးလႃး ပေႃးၸၼ် ႁႂ်ႈပိူၼ်ႈပိူၼ်ႈ။ ထႅင်ႈမဵဝ်းၼိုင်ႈ ၶူဝ်လႆၼႆႉ ပေႃးႁဵတ်းႁဵတ်းၵေႃႈ လူင်းၵႂႃႇႁဵတ်းၵေႃႈ သိုဝ်ႉၽၵ်းတူၵႂႃႇႁဵတ်းၼႆၼႆႉ ဢမ်ႇလီႁဵတ်းလႃးလႃးၼႃႇ၊ ဢမ်ႇလီႁဵတ်းလႃးလႃး ၸိူင်ႉၼႆ။ ပေႃးဝႃႈ ႁိူၼ်းၸၼ်ႉၼိူဝ်လူင်းမႃးၼႆၵေႃႈ လူင်းၵႂႃႇၺႃးၽၵ်းတူၵေႃႈ ဢွၵ်ႇၵႂႃႇၼႆၵေႃႈ ဢမ်ႇလႆႈႁဵတ်း။ ပေႃးႁဵတ်းလူင်းၵႂႃႇၼႆ လူဝ်ႇႁဵတ်းငွၵ်း ငွၵ်းႁႂ်ႈၵႂႃႇတၢင်ႇတၢင်း ယဝ်ႉၸင်ႇၵွႆႈဢွၵ်ႇတၢင်းၽၵ်းတူ ၼႆၶႃႈ ၶူးလႆ။ ယဝ်ႉၵေႃႈ ၶူးလႆၼႆႉ လူဝ်ႇလႆႈၵိၵ်ႈၶႃႈၼႃႈ၊ လူဝ်ႇလႆႈၵိၵ်ႈၶႃႈ၊ ယႃႇႁႂ်ႈၵူပ်ႉ။ ပေႃးၵူပ်ႉပဵၼ်ၶူးလႆၽီ၊ ပေႃးၵိၵ်ႈပဵၼ်ၶူးလႆၵူၼ်းၶႃႈၼႃႈ။ ယဝ်ႉၵေႃႈ သိုပ်ႇသေၼႆႉ ဢၼ်ၼႆႉ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈသတိတႄႉတႄႉၶႃႈ။ ဢၼ်ၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ ထၢတ်ႈပုင်ႇၵူၼ်းတၢႆၼႆၶႃႈဝႃႈ။ ထၢတ်ႈပုင်ႇၵူၼ်းတၢႆ ပေႃးဢဝ်မႃး ထၢတ်ႈပုင်ႇၵူၼ်းတၢႆၼႆႉ ပေႃးဢဝ်မႃးဝႆႉၼႆႉ ၵူၼ်းၼႂ်းႁိူၼ်းၵေႃႈ ၸဵဝ်းတၢႆၶႃႈဝႃႈၼႃႇ၊ ၵူၼ်းၼႂ်းႁိူၼ်းၵေႃႈ ၸဵဝ်းတၢႆ။ ပေႃးဝႃႈ ဝႆႉတီႈလႂ်လႆႈၼႆဝႃႈ၊ ဝႆႉတီႈလႂ်လႆႈ၊ တီႈလႂ်ဝႆႉလႆႈ၊ တီႈဢၼ်ဝႆႉလႆႈၼႆႉ ဝႆႉတႂ်ႈၶဵင်ႇၽြႃးဝႃႈ၊ ဢၼ်ၼႆႉဝႆႉလႆႈ ထၢတ်ႈပုင်ႇ။ မိူၼ်ၸိူင်ႉၼင်ႇ ပေႃးဝႃႈမီးလုၵ်ႈလၢင်း လုၵ်ႈလၢင်းမီးႁႃႈၵေႃႉၼႃႇ၊ လုၵ်ႈလၢင်းမီးႁႃႈၵေႃႉ ထၢတ်ႈပုင်ႇပေႃႈမႄႈၼၼ်ႉ လူဝ်ႇလႆႈပဵၼ်ၵေႃႉယႂ်ႇသုတ်း ၵဵပ်းဝႆႉၵူၺ်းၼႆၶႃႈဝႃႈ။ ပေႃးဝႃႈပဵၼ်ၵေႃႉယႂ်ႇသုတ်းတႄႉ မၼ်းၵဵပ်းဝႆႉလႆႈယူႇ၊ တႄႇၵေႃႈ မၼ်းၵေႃႈတေလႆႈဝႆႉတႂ်ႈၶဵင်ႇၽြႃးတီႈလဵဝ်ၵူၺ်း၊ ဢဝ်ၵႂႃႇဝႆႉတၢင်ႇတီႈဢမ်ႇလႆႈ။ ပေႃးၶဝ်ႈႁိူၼ်းယဝ်ႉၵေႃႈ ႁၼ်ထၢတ်ႈပုင်ႇပေႃႈမႄႈၵမ်းလဵဝ် ဢၼ်ၼၼ်ႉၼႆႉ ဢသၢၵ်ႈဢမ်ႇယၢဝ်းၶႃႈဝႃႈ ၵူၼ်းၸိူဝ်းၼၼ်ႉ။ ၵွပ်ႈပိူဝ်ႈဝႃႈ ၵူၼ်းၼႆႉ ပေႃးတၢႆယဝ်ႉၼႆၼႆႉ ၶဝ်ဢမ်ႇယူႇယဝ်ႉ ၶဝ်ဢမ်ႇၸႂ်ႈၵူၼ်းယဝ်ႉ၊ ၶဝ်ၶိုၼ်ႈမိူင်းၼိပ်ႉပၢၼ်ႇယဝ်ႉၶႃႈ၊ ၶဝ်ၶိုၼ်ႈမိူင်းၼိပ်ႉပၢၼ်ႇယဝ်ႉ။ သမ်ႉပေႃးဝႃႈ မၼ်းပဵၼ်ပေႃႈႁဝ်း ပဵၼ်မႄႈႁဝ်းၵေႃႈယဝ်ႉ၊ ပေႃးၶဝ်တၢႆယဝ်ႉ ၶဝ်ၶိုၼ်ႈမိူင်းၼိပ်ႉပၢၼ်ႇယဝ်ႉ၊ ၶဝ်ဢမ်ႇယူႇ။ ၵွပ်ႈပိူဝ်ႈၸိူင်ႉၼၼ် ထၢတ်ႈပုင်ႇၶဝ် လူဝ်ႇဝႆႉတႂ်ႈၶဵင်ႇၽြႃးၵူၺ်းၼႆဝႃႈ။ ယႃႇပေဢဝ်ထွင်ႇဝႆႉ သိုဝ်ႈၽၵ်းတူႁိူၼ်း၊ ပေႃးၶဝ်ႈႁိူၼ်းမႃးၵေႃႈ ႁၼ်ၵမ်းလဵဝ်ၼၼ်ႉ ပိူၼ်ႈဢမ်ႇလီႁဵတ်း၊ ပိူၼ်ႈဢမ်ႇလီႁဵတ်းလႃးလႃး။ ဝႆႉလႆႈတီႈလဵဝ်၊ ဝႆႉလႆႈတႂ်ႈၶဵင်ႇၽြႃးၼႃႇ၊ တႂ်ႈၶဵင်ႇၽြႃး။ ၶဵင်ႇၽြႃးပဵၼ်ၸဝ်ႈႁဝ်းၼႆႉၵေႃႈ လူဝ်ႇႁဵတ်းၶႅမ်ႉၶႅမ်ႉၼႃႇ၊ လူဝ်ႇႁဵတ်းၶႅမ်ႉၶႅမ်ႉ။ တီႈၼိူဝ်ႁူဝ်ၽြႃးပဵၼ်ၸဝ်ႈၼၼ်ႉ လူဝ်ႇဝႆႉၾႆးၼႃႇ၊ လူဝ်ႇမီးၾႆး။ ၾႆးၼႆႉ ႁႂ်ႈသွင်ႇလူင်းၼိူဝ်ႁူဝ်ၽြႃးပဵၼ်ၸဝ်ႈၸိူင်ႉၼႆ။ ပေႃးၵၢင်ၶမ်ႈမႃး ႁဝ်းၽုၺ်ႇၾႆးဢၼ်ႁႂ်ႈမီးၼိူဝ်ႁူဝ်ၽြႃးပဵၼ်ၸဝ်ႈၵမ်းလဵဝ်၊ သွင်ႇလူင်းႁႂ်ႈၼိူဝ်ႁူဝ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼၼ်ႉ ၽုင်းတၶူဝ်းတေယႂ်ႇ၊ ၵူၼ်းယူႇၼႂ်းႁေႃၼႂ်းႁိူၼ်းၵေႃႈ ႁႃၵိၼ်ငၢႆႈ ႁၢင်ႈလီ ႁႃၵိၼ်ငၢႆႈ ဢႃႇယုယိုၼ်းယၢဝ်း။ ထၢတ်ႈပုင်ႇ ၵမ်းၼႆႉ ႁူႉၸၵ်းမဵဝ်းဢႃႉ၊ ပေႃးၽႂ်မီးၵေႃႈ ဢဝ်ဝႆႉတႂ်ႈၶဵင်ႇၽြႃးၼႃႇ၊ ဢဝ်ဝႆႉတႂ်ႈၶဵင်ႇၽြႃး။ ၶဵင်ႇၽြႃးၼႆႉ ႁဵတ်းသုင်သုင်၊ ပွင်ပဵင်းဢူၵ်း လႆႈလီပဵင်းဢူၵ်းပဵင်းၸႂ်၊ ပွင်ပဵင်းၶေႃး လႆႈၵိၼ်ဢိမ်ႇၵိၼ်တဵမ်၊ ပွင်ပဵင်းႁူဝ် ၸိုဝ်ႈသဵင်လီ ၸိုဝ်ႈသဵင်လိုဝ်းလင် ၽုင်းတၶူဝ်းယႂ်ႇ။ ၶဵင်ႇၽြႃးၼႆႉ ႁဵတ်းၶႅမ်ႉၶႅမ်ႉ ဝႆႉသုင်သုင်။ ၽြႃးၼႆႉ ပေႃးပဵၼ်ႁိူၼ်းသွင်ၸၼ်ႉၼႆႉၼႃႇ၊ ပေႃးပဵၼ်ႁိူၼ်းသွင်ၸၼ်ႉ ႁဝ်းၵေႃႈဝႆႉၸၼ်ႉၼိူဝ် ၸၼ်ႉၼိူဝ် ၸၼ်ႉၼိူဝ် ၸၼ်ႉၼိူဝ်ၼၼ်ႉၼႃႇ လၢႆၸၼ်ႉၵေႃႈ။ ၵူၺ်းၵႃႈ ၽၵ်းတူလူင်ႁဝ်း ၶဝ်ႈတၢင်းလႂ် ႁဝ်းၵေႃႈ လူဝ်ႇဝၢႆႇၵႂႃႇတၢင်းၼၼ်ႉၼႃႇ။ ဝႆႉ ပေႃးမီးႁိူၼ်းႁႃႈၸၼ်ႉ ႁူၵ်းၸၼ်ႉၵေႃႈ မိူဝ်းဝႆႉၸၼ်ႉ ဢၼ်ၸၼ်ႉသုင်သုတ်းပုၼ်ႉၵေႃႈလႆႈၼႃႇ။ ၽြႃးပဵၼ်ၸဝ်ႈၼႆႉ မိူဝ်းႁဵတ်းႁွင်ႈၶႅမ်ႉၶႅမ်ႉ၊ ႁဵတ်းဝႆႉႁွင်ႈၽြႃးၶႅမ်ႉၶႅမ်ႉ၊ ၼႂ်းႁွင်ႈၽြႃးၼၼ်ႉ ဝႆႉၽြႃးပဵၼ်ၸဝ်ႈၵူၺ်း။ ၼိုင်ႈ ၽြႃးပဵၼ်ၸဝ်ႈၼႃႇ၊ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ။ ၵႃႈပဵၼ်ၽီသၢင်သတ်းၵူၼ်းၼႆႉ ပိူၼ်ႈမႃးဝႆႈၽြႃးပဵၼ်ၸဝ်ႈမူတ်းဢႃႉ။ ပေႃးပဵၼ်ၸိူင်ႉၼၼ် ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ၊ ႁဝ်းလူဝ်ႇဝႆႉသုင်လိူဝ်ပိူၼ်ႈ။ ယဝ်ႉ ၽြႃးပဵၼ်ၸဝ်ႈၼႆႉ မျၢတ်ႈလိူဝ်ပိူၼ်ႈဢဝ်ၼႆ ႁဝ်းဝႆႉၽြႃးပဵၼ်ၸဝ်ႈ မျၢတ်ႈသုင်လိူဝ်ပိူၼ်ႈ။ သမ်ႉတႅမ်ႇလိူဝ်ၽြႃးပဵၼ်ၸဝ်ႈ သမ်ႉပဵၼ်ရႁၼ်းတႃႇ၊ ရႁၼ်းတႃႇၶဝ် ပၸ်ႉၸေႇၵပုတ်ႉထၶဝ် တႅမ်ႇလိူဝ်ပၸ်ႉၸေႇၵပုတ်ႉထ တႅမ်ႇလိူဝ်ရႁၼ်းတႃႇ သမ်ႉပဵၼ်ၶုၼ်သၢင် ၶုၼ်သၢင် ၶုၼ်ၽီၶုၼ်သၢင် တင်းလၢႆ ၸဝ်ႈထွတ်ႈၸဝ်ႈမျၢတ်ႈ တင်းမူတ်းတင်းသဵင်ႈ။ ႁႂ်ႈပဵၼ်ၸၼ်ႉ ပဵၼ်ၸၼ်ႉလူင်းမႃးၸိူင်ႉၼႆ။ ၸွမ်းၼင်ႇတၢင်းယုမ်ႇယမ်ၽႂ် တၢင်းယုမ်ႇယမ်မၼ်းၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ လူဝ်ႇလႆႈတမ်းသုင်လိူဝ်ပိူၼ်ႈ သုင်လိူဝ်ပိူၼ်ႈၵူႈမဵဝ်းမဵဝ်းယဝ်ႉၼႃႇ။ လူဝ်ႇလႆႈသုင်လိူဝ်ပိူၼ်ႈဢႃႈ။ ၵမ်းၼႆႉသမ်ႉ မိူဝ်ႈၵႆႈၼႆႉ လၢတ်ႈထိုင်ဝႃႈ ၶူဝ်လႆ ယဝ်ႉၵေႃႈ ထၢတ်ႈပုင်ႇၼႃႇ ၼႂ်းႁိူၼ်း ၼႂ်းၵၢင်ႁိူၼ်း ယႃႇပေႁႂ်ႈမီးၼမ်ႉ ၼႂ်းၵၢင်ႁိူၼ်း။ ၼႆႉၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ၼႂ်းႁိူၼ်းယႃႇပေမီးၼမ်ႉ ၼမ်ႉဝေႃႇၵေႃႈဢမ်ႇမီးလႆႈ။ ၼႂ်းႁိူၼ်းၼႆႉ ၼမ်ႉဝေႃႇဢမ်ႇလႆႈ ၼမ်ႉယႂ်ႇယႂ်ႇၼႆႉ တိုၼ်းဢမ်ႇလႆႈလူးၼႃႇ မၼ်းၽိတ်းဢႃႈ။ ၵမ်းၼႆႉ ထၢင်ၽၢႆလူင် ယႃႇပေဝႆႉၼႂ်းၵၢင်ႁိူၼ်းၼႃႇ။ ထၢင်ၽၢႆလူင်ၼႆႉ ယႃႇပေဝႆႉၼႂ်းၵၢင်ႁိူၼ်း ပိူၼ်ႈလီဝႆႉၼႂ်းၵၢင်ႁိူၼ်းၼႆႉ။ ၼႂ်းၵၢင်ႁိူၼ်းၼႆႉ လူဝ်ႇလႆႈဝႆႉ မဵဝ်းဢၼ်ဢမ်ႇတူင်ႉၼႃႇ ယႃႇႁႂ်ႈတူင်ႉ။ မဵဝ်းလႂ်ဢမ်ႇတူင်ႉ ၸဵၼ်ႇၸႃႇတူၺ်းလႄႈ မဵဝ်းလႂ်တီႈမၼ်းဢမ်ႇတူင်ႉ တီႈမၼ်းမၼ်ႈတိုင်ႈတိုင်ႈဝႆႉၼၼ်ႉ ဝႆႉၼႂ်းၵၢင်ႁိူၼ်းလႆႈၼႃႇ။ မဵဝ်းမၼ်ႈတိုင်ႈတိုင်ႈ ပေႃးမဵဝ်းတူင်ႉဝႆယူႇၼႆ ၼမ်ႉၼႆႉတူင်ႉတႃႇသေႇၶႃႈလူးၼႃႇ။ မၢင်ပွၵ်ႈသမ်ႉ ပႃမႃးယူႇၼႂ်းၵေႃႈ ပႃသမ်ႉတူင်ႉၼႃႇ ပိူၼ်ႈလီဝႆႉ။ ၼမ်ႉဝေႃႇၵေႃႈတူင်ႉ ၼမ်ႉၼႆႉတူင်ႉ ယႃႇပေဝႆႉၼႂ်းၵၢင်ႁိူၼ်း။ ႁိူၼ်းၼႆႉ ယႃႇႁႂ်ႈမီးႁူးပွင်ႇၼႃႇ။ ပေႃးမီးႁူးပွင်ႇၼႆ ၵူၼ်းႁဝ်းပဵၼ်ယေႃးၵႃႇ။ ယႃႇႁႂ်ႈမီးႁူးပွင်ႇ။ တီႈလႂ်ပွင်ႇၵေႃႈ လူဝ်ႇယႃၵမ်းလဵဝ် ႁိူၼ်းၼႆႉ လူဝ်ႇမႄးၵမ်းလဵဝ်။ ယႃႇႁႂ်ႈမီးႁူးပွင်ႇ။ ႁိူၼ်းယႃႇႁႂ်ႈႁူဝ်ႈၼႃႇ ယႃႇႁႂ်ႈႁူဝ်ႈ ယႃႇႁႂ်ႈတႅၵ်ႇ ယႃႇႁႂ်ႈၸတ်းၼႃႇ ယႃၵမ်းလဵဝ်။ ႁေႃႁဝ်း ႁိူၼ်းႁဝ်းၼႃႇ လူဝ်ႇလုမ်းလႃးလီလီ။ ပေႃးတႅၵ်ႇ ပေႃးၸတ်း ပဵၼ်ယေႃးၵႃႇ တေပဵၼ်မႃးၵမ်းလဵဝ်။ ႁိူၼ်းယေးႁဝ်းၼႆႉ ႁိူၼ်းၼႆႉ သင်ဝႃႈ လႆႈယူႇၸမ်သဝ်ၾႆး ပေႃးၼႆၸိုင် လူဝ်ႇလႆႈႁႃတူၼ်ႈမႆႉမႃးၽုၵ်ႇ၊ လူဝ်ႇလႆႈဢဝ်ၼမ်ႉမႃးဝႆႉတၢင်းၼွၵ်ႈႁိူၼ်း။ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းၶဝ်ႈႁိူၼ်းၼႃႇ၊ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းၶဝ်ႈႁိူၼ်း ၽၢႆႇသၢႆႉ ပဵၼ်သိူဝ်ၽိူၵ်ႇ၊ ၽၢႆႇၶႂႃ ပဵၼ်ၼၵႃး။ ပေႃးဝႃႈၽၢႆႇၶႂႃၼႆႉ ဝႆႉသင်လႆႈလၢႆလၢႆၼႆႉ ဝႆႉၼၵႃးၵေႃႈလႆႈ၊ ဝႆႉသိူဝ်ၵေႃႈလႆႈ၊ ဝႆႉၸၢင်ႉၵေႃႈလႆႈ၊ ဝႆႉသၢင်ႇသီႈၵေႃႈလႆႈ။ မၼ်းပဵၼ်ၽၢႆႇၶႂႃ ဢၼ်မီးၽလင်းလၢႆလၢႆၸိူဝ်းၼႆႉၼႃႇ။ ပေႃးဝႃႈၽၢႆႇၶႂႃၼႆႉ မဵဝ်းဢၼ်ၽုင်းတၼ်းၶူဝ်းယႂ်ႇ။ ၽၢႆႇသၢႆႉသမ်ႉ ပဵၼ်ႁူဝ်ၸႂ်ႁိူၼ်း။ ၽၢႆႇသၢႆႉၼႆႉ ပေႃးမီးဢုမ်ၼမ်ႉ ဢုမ်ၼမ်ႉၼႆႉ မၼ်းယႂ်ႇတၢၼ်ႇၼႆႉၵူၺ်း။ ယဝ်ႉၵေႃႈ ဢဝ်ၼမ်ႉသႂ်ႇ ယဝ်ႉၵေႃႈ မၼ်းတေမီးၼမ်ႉၼႆႉ ပုင်ႈၶိုၼ်ႈဢိတ်းၼိုင်ႈ၊ ပုင်ႈၶိုၼ်ႈႁေလူင်း ပုင်ႈၶိုၼ်ႈလူင်း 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 ပုင်ႈဢုတ်ႉတႃႇသေႇၵူၺ်း မၼ်းပုင်ႈႁေလူင်းၶိုၼ်းၵူၺ်း။ ပိူၼ်ႈႁွင်ႉဝႃႈ ၼမ်ႉလူၼ်ႉ။ ဢၼ်ၼၼ်ႉ ဝႆႉၽၢႆႇသၢႆႉမိုဝ်း လီတႄႉတႄႉၼႃႇ။ ၼႃႈႁိူၼ်းႁဝ်း ဝႆႉၼမ်ႉ ပိူၼ်ႈႁွင်ႉဝႃႈ ၼမ်ႉလူၼ်ႉ။ မၼ်းတေၶိုၼ်ႈႁေဢိတ်းၼႆႉ ၶိုၼ်ႈလူင်းလူင်း ၶိုၼ်ႈႁေဢိတ်း ၶိုၼ်ႈလူၼ်ႉလူင်းႁေၼႆႉ ဢၼ်ၼၼ်ႉ ဝႆႉၼႃႈႁိူၼ်း ဝႆႉတၢင်းသၢႆႉမိုဝ်း။ ၵမ်းၼႆႉ ႁိူၼ်းႁဝ်းၼႆႉ ပေႃးႁႂ်ႈလၢပ်ႈလီ ၵၢင်ဝၢၼ်ႈႁဝ်းၼႆႉ လူဝ်ႇႁႂ်ႈၵႂၢင်ႈၼႃႇ၊ ၵၢင်ဝၢၼ်ႈၼႆႉ လူဝ်ႇလႆႈၵႂၢင်ႈ။ ၵၢင်ဝၢၼ်ႈၵႂၢင်ႈၵႃႈႁိုဝ်ၵေႃႈ လီၵႃႈၼၼ်ႉ။ ၵူၺ်းၵႃႈ ၽၵ်းတူဝၢင်းလႄႈ တင်းၽၵ်းတူႁိူၼ်းၼႆႉ ပိူၼ်ႈပၼ်သိုဝ်ႈၵၼ်ၵူၺ်း၊ ယႃႇပေႁဵတ်းသိုဝ်ႈၵၼ်ၼႃႇ။ ၽၵ်းတူဝၢင်း တင်းၽၵ်းတူႁိူၼ်းၼႆႉ ယႃႇပေႁဵတ်းသိုဝ်ႈၵၼ်။ ပေႃးႁဵတ်းသိုဝ်ႈၵၼ်ၼႆ ၽိတ်းဢႃႈ၊ ယႃႇႁႂ်ႈသိုဝ်ႈၵၼ်။ ႁိူၼ်းႁဝ်းၶႃႈ ဢၼ်ယူႇသဝ်းၼႆႉ ယႃႇႁႂ်ႈႁႄႉ ၼႃႇ ယႃႇႁႂ်ႈႁႄႉ။ ႁိူၼ်းႁႄႉ ဢၼ်ဝႃႈၼၼ်ႉ မၼ်းတေၵိူင်းၵႂႃႇႁႄႉၽၢႆႇၽၢႆႇ။ ပေႃးႁဝ်းၵႂႃႇၼႂ်းႁိူၼ်းၼႆႉ ပိုၼ်းတေၵိူင်းၽၢႆႇ ၽၢႆႇသၢႆႉႁႃႉ ၵိူင်းၽၢႆႇၶႂႃႁႃႉ ၸိူင်ႉၼႆတေမီး။ မၢင်ႁိူၼ်း ႁိူၼ်းၼၼ်ႉ မၼ်းတေႁႄႉမႃးတၢင်းၼႃႈ၊ ပေႃးႁႄႉမႃးတၢင်းၼႃႈ ငိုၼ်းၵေႃႈဢွၵ်ႇမူတ်းဢႃႉၼႃႇ၊ ငိုၼ်းၵေႃႈဢွၵ်ႇမူတ်းဢႃႉ၊ လႆႈမႃးၵေႃႈဢွၵ်ႇမူတ်းဢႃႉ။ ပေႃးၽၵ်းတူႁူးလႄႈႁူး တေႃႇၵၼ်သိုဝ်ႈၵၼ် လူဝ်ႇလႆႈဢဝ်မၢၵ်ႇၼမ်ႉတဝ်ႈ ဝႆႉၼိူဝ်ႁူဝ်ၽၵ်းတူ ဝႆႉဢၢင်းဢၼ်တိတ်းႁူဝ်ၽၵ်းတူ ဢၢင်းၵေႃႈမီး ယဝ်ႉၵေႃႈဝႆႉသိူဝ်ၵၢပ်ႈလႅဝ်းၼႃႇ သိူဝ်ၵၢပ်ႈလႅဝ်း။ ၼႂ်းႁိူၼ်းႁဝ်းၼႆႉ ပေႃးႁဝ်းမီးၽြႃး မီးၶုၼ်ႁေႃၶမ်း မီးၶုၼ်ၽီၶုၼ်သၢင် ပေႃးၼႆ ႁႂ်ႈမၼ်းဝၢႆႇၵႂႃႇတၢင်းလဵဝ်ၵၼ်သဵင်ႈသဵင်ႈၼႃႇ။ ယႃႇပေဝၢႆႇၼႃႈၸူးၵၼ်လႃးလႃးၼႃႇ။ ပေႃးႁဝ်းမီးသိူဝ်သွင်တူဝ်ၼႆၵေႃႈ ႁႂ်ႈဝၢႆႇဢွၵ်ႇတင်းသွင်တူဝ် ယႃႇပေဝၢႆႇၶဝ်ႈ။ ပေႃးမီးသၢင်ႇသီႈၼႆၵေႃႈ ႁႂ်ႈဝၢႆႇဢွၵ်ႇ၊ ပေႃးမီးၸၢင်ႉၼႆၵေႃႈ ႁႂ်ႈဝၢႆႇဢွၵ်ႇ၊ ပေႃးမီးၼၵႃးၼႆၵေႃႈ ႁႂ်ႈဝၢႆႇဢွၵ်ႇၼႃႇ၊ ယႃႇပေဝၢႆႇၶဝ်ႈ။ ယဝ်ႉၵေႃႈ ယႃႇပေဝၢႆႇသွင်တူဝ် ယႃႇပေဝၢႆႇၸူးၵၼ် ယႃႇပေဝၢႆႇၼႃႈၸူးၵၼ်လႃးလႃးၼႃႇ။ ၼႂ်းႁိူၼ်းႁဝ်း ပေႃးႁဝ်းၶဝ်ႈႁိူၼ်းႁဝ်းမႃး ထီႉၼိုင်ႈၼႆႉ ၶဝ်ႈၽၵ်းတူမႃးၼႆႉ ႁႂ်ႈပၢင်ႇ ယဝ်ႉၵေႃႈ သၢင်ႈလၢင်းၸႂ်ဝႆႉ။ ပေႃးပၢင်ႇ ဢဝ်သၢင်ႈလၢင်းၸႂ် ပေႃးၼႆ ပဵၼ်ႁိူၼ်းမီးလၢပ်ႈ။ ပေႃးႁဝ်းတေၵႂႃႇသိုဝ်ႉႁိူၼ်းမႂ်ႇ ႁဝ်းလူဝ်ႇဝႆႉသတိ မိူဝ်ႈတေၶဝ်ႈႁိူၼ်းၼၼ်ႉ ဝႆႉၸႂ်ၼိမ်ၼိမ် ဝႆႉၸႂ်ၵတ်းၵတ်းယဵၼ်ယဵၼ် မီးသတိ မီးသမႃႇထိ။ ပေႃးႁဝ်းယၢင်ႈၶဝ်ႈၵႂႃႇၼႂ်းႁိူၼ်းၼႆႉ ႁဝ်းသတိတူဝ်ႁဝ်း တေမီးႁႄမဵဝ်းမဵဝ်း လၢတ်ႈႁဝ်းဝႃႈ ႁိူၼ်းၼႆႉ သုၵ်ႉသၵ်ႉ၊ ႁိူၼ်းၼႆႉ ၵတ်းယဵၼ်၊ ႁိူၼ်းၼႆႉ ၵျေႃႇဝႆႉ၊ ႁိူၼ်းၼႆႉ ထူၺ်ႈၸႂ်ယၢပ်ႇၼႃႇ။ ၼႆႉ မၼ်းတေပေႃႇမႃး ပေႃးၶဝ်ႈႁိူၼ်းပိူၼ်ႈၼႆႉ ၵေႃႈႁဝ်းလူဝ်ႇမီးသတိ တီႈတူဝ်ႁဝ်းၼႆႉ၊ ႁဝ်းလူဝ်ႇမီးသတိ မီးသမႃႇထိ ပေႃးၶဝ်ႈႁိူၼ်း။ ပေႃးတေၵႂႃႇသိုဝ်ႉႁိူၼ်းမႂ်ႇ ပေႃးႁဝ်းၶဝ်ႈၵႂႃႇၼႆႉ သၢင်ႈလၢင်းၸႂ် ပိုတ်ႇပၢင်ႇၼႂ်းၸႂ် ယိၼ်းၵျေႃႇၸႂ် သိူဝ်းၸႂ်ဝႆႉ ပေႃးၼႆ သိုဝ်ႉလႃႈ ႁိူၼ်းလင်ၼႆႉ ၶျၢမ်းသႃႇ။ ပေႃးႁဝ်းၶဝ်ႈၵႂႃႇၼႂ်းႁိူၼ်းလႄႈ ထူၺ်ႈၸႂ်ယၢပ်ႇဝႆႉ ၵပ်ႉဢူၵ်းၵပ်ႉၸႂ်ဝႆႉ ၸႂ်လိူတ်ႇၸႂ်မႆႈဝႆႉ ၸႂ်သုၵ်ႉသၵ်ႉဝႆႉ ပေႃးၼႆ ဢမ်ႇမႅၼ်ႈဢႃႈ ဢမ်ႇလူဝ်ႇသိုဝ်ႉ။ ၵမ်းၼႆႉ မိူင်းထႆးၼႆႉ ပိူၼ်ႈဝႃႈၸဝ်ႈတီႈ၊ မိူင်းထႆးၼႆႉ ပိူၼ်ႈဝႃႈၸဝ်ႈတီႈ၊ ပေႃးတၢင်းမိူင်းႁဝ်း ပိူၼ်ႈဝႃႈၸဝ်ႈဝၢၼ်ႈၸဝ်ႈမိူင်း။ ပေႃးႁဵတ်းၸဝ်ႈဝၢၼ်ႈၸဝ်ႈမိူင်း ဝႆႉၼႃႈႁိူၼ်း ပေႃးဝႃႈလုၵ်ႉတၢင်းၼွၵ်ႈၶဝ်ႈၼႃႇ လုၵ်ႉတၢင်းၼွၵ်ႈၶဝ်ႈႁိူၼ်းႁဝ်းၼႆႉ ၽၢႆႇၶႂႃမိုဝ်း တီႈၼႃႈႁိူၼ်း ပေႃးလုၵ်ႉတၢင်းၼွၵ်ႈၶဝ်ႈၼႃႇ လုၵ်ႉတၢင်းၼွၵ်ႈၶဝ်ႈႁိူၼ်းႁဝ်းမႃးၼႆႉ ၽၢႆႇၶႂႃမိုဝ်းတီႈၼႃႈႁိူၼ်းၼၼ်ႉ ႁဵတ်းဝႆႉၵႃႈၼၼ်ႉႁေ ဝၢႆႇၵႂႃႇတၢင်းၼွၵ်ႈ ဝၢႆႇၵႂႃႇတၢင်းၽၵ်းတူၼႃႇ။ ဢၼ်ၼၼ်ႉ ႁဵတ်းသင်လႄႈႁဵတ်းၼႆၼႆႉ ပိူၼ်ႈဝႃႈ ၵႂၢမ်းမၼ်း ဢထိပ်ႉပႄႇမၼ်း တီႈပွင်ႇမၼ်း မၼ်းပွင်ႇဝႃႈ ႁဝ်းၶႃႈဢမ်ႇဢဝ်ၶွင်သူလေႃႈ ၽီၸဝ်ႈလိၼ်တီႈၼႆႈဢိူဝ်ႈ၊ ႁဝ်းဢမ်ႇဢဝ်ၶွင်သူ။ တီႈလိၼ်ၼႆႉ သူပဵၼ်ၸဝ်ႈၶွင်မၼ်းမႃးၵွၼ်ႇ၊ မိူဝ်ႈၵွၼ်ႇၼႆႉပဵၼ်ၶွင်သူ။ ပိူၼ်ႈဝႃႈ ၵူၼ်းၼႆႉ ၵိူတ်ႇၵိူတ်ႇတၢႆတၢႆ ၵိူတ်ႇၵိူတ်ႇတၢႆတၢႆဝႃႈ၊ 500 ၸၢတ်ႈ ၵိူတ်ႇၵိူတ်ႇတၢႆတၢႆ။ ၵိူတ်ႇၵိူတ်ႇတၢႆတၢႆၼႆႉ လုပ်ႇၵူၼ်းၼႆႉ ဢဝ်ဝၢင်းဝႆႉၼိူဝ်လိၼ်ၼႆႉ ႁႃတီႈၸီႉပၢႆၶဵမ် ပေႃးဢမ်ႇလွတ်ႈ ပိူၼ်ႈဝႃႈၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တီႈလႂ်ၵေႃႈယဝ်ႉ မၼ်းတိုၼ်းမီးၸဝ်ႈလိၼ်၊ တီႈလႂ်ၵေႃႈ မၼ်းတိုၼ်းမီးၸဝ်ႈမိူင်း။ ၸဝ်ႈၶွင်မၼ်း ဢၼ်ယၢမ်ႈသိုဝ်ႉဝႆႉ တီႈလိၼ်တီႈၼၼ်ႈၼၼ်ႉ။ ၵူၺ်းၵႃႈ ဢၼိၵ်ႉၸ သၽေႃးတြႃး ၽြႃးပဵၼ်ၸဝ်ႈဝႃႈ ဢၼိၵ်ႉၸ ဢမ်ႇမၼ်ႈဢမ်ႇမႄး။ ၵူၼ်းႁဝ်းၼႆႉ ၵိူတ်ႇမႃး သမ်ႉပေႃးဝႃႈပဵၼ်သထေး သိုဝ်ႉလႆႈႁိူၼ်းၶႅမ်ႉၵႃႈႁိုဝ်ၵေႃႈယဝ်ႉ သိုဝ်ႉလႆႈတီႈၵႃႈၼၼ်ႉၼႃႇ၊ ပေႃးႁိုင်မႃးၼႆ မၼ်းတၢႆၵႂႃႇ။ ပေႃးၸိူဝ်းမီးလုၵ်ႈမီးလၢင်းၵေႃႈ လုၵ်ႈလၢင်းမၼ်းသမ်ႉ ၶၢႆႁႂ်ႈပၢႆႈၵႂႃႇယူႇတၢင်ႇတီႈ။ ဢၼ်ပဵၼ်ၸဝ်ႈၶွင်တီႈ ဢၼ်သိုဝ်ႉဝႆႉတီႈလိၼ်တီႈၼၼ်ႈၼႆႉ မၼ်းၵႂႃႇလႂ် မၼ်းၵေႃႈယူႇပဵၼ်ၸဝ်ႈလိၼ်ယူႇဝႆႉၵႃႈၼၼ်ႉၼႃႇ။ ၵွပ်ႈပိူဝ်ႈပဵၼ်တီႈလိၼ်မၼ်း မၼ်းယၢမ်ႈလႆႈသိုဝ်ႉဝႆႉတီႈလိၼ်တီႈၼၼ်ႈ။ သမ်ႉပေႃးဝႃႈ လုၵ်ႈလၢင်းမၼ်းဢမ်ႇၶႂ်ႈယူႇ လုၵ်ႈလၢင်းမၼ်းၶၢႆပၼ်ပိူၼ်ႈ လုၵ်ႈလၢင်းတႄႉၵေႃႈယူႇတၢင်ႇတီႈ ဢမ်ႇႁူႉ။ တႄႇဝႃႈ တူဝ်ၵေႃႉၼၼ်ႉတႄႉ ဢၼ်ပဵၼ်ၸဝ်ႈလိၼ်ၼၼ်ႉ မၼ်းယူႇဝႆႉၵႃႈၼၼ်ႉၼႃႇ မၼ်းဢမ်ႇၵႂႃႇလႂ်။ မၼ်းပဵၼ်ၸဝ်ႈၶွင်တီႈလိၼ်ၵႃႈၼၼ်ႉၼႃႇ။ မိူင်းၽီမိူင်းသၢင်ၵေႃႈ မၼ်းဢမ်ႇၶိုၼ်ႈ၊ မိူင်းငရၢႆးၵေႃႈ မၼ်းဢမ်ႇလူင်း။ မၼ်းပဵၼ်ၸဝ်ႈၶွင်တီႈၼၼ်ႈၼႃႇ၊ မၼ်းသိုဝ်ႉဝႆႉတီႈလိၼ်ၵႃႈၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၼႆႉ ၸင်ႇဝႃႈ ပေႃးယူႇတီႈလႂ်ၼႆႉ ႁႂ်ႈဝႃႈ ၶႃႈႁဝ်းၵႃႇရဝ ဝႆႈၸဝ်ႈၼမ်ႉၸဝ်ႈလိၼ်ၼႃႇ၊ ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈႁူၺ်ႈၸဝ်ႈလွႆ ၸဝ်ႈထိူၼ်ႇၸဝ်ႈၶိူဝ်းၵေႃႈဝႃႈၵႂႃႇၼႃႇ။ ပိူၼ်ႈမီးၸဝ်ႈမၼ်းၵူႈမဵဝ်းဢႃႉ၊ ၵႂၢမ်းဝႆႈပိူၼ်ႈမီးလူး၊ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈ ၸဝ်ႈပူႇၸဝ်ႈၼၢႆး ၸဝ်ႈယိင်းၸဝ်ႈၸၢႆး ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈ မီးၵူႈမဵဝ်း ၸဝ်ႈၵၢၼ်ႇ ၸဝ်ႈၵျွင်း ၸဝ်ႈပႂ်ႉႁေႃ ၸဝ်ႈပႂ်ႉႁိူၼ်း ၸဝ်ႈပႂ်ႉဝၢၼ်ႈ ၸဝ်ႈပႂ်ႉၼႃး ၸဝ်ႈပႂ်ႉဢိူင်ႇ ၸဝ်ႈပႂ်ႉယွင်း ၸဝ်ႈပႂ်ႉၵၢၼ်ႇ ၸဝ်ႈပႂ်ႉၵျွင်း ၸဝ်ႈပႂ်ႉႁေႃ ၸဝ်ႈပႂ်ႉၼၼ်း ၸဝ်ႈပႂ်ႉႁူၺ်ႈ ၸဝ်ႈပႂ်ႉလွႆ ၸဝ်ႈၶုၼ်လိူၼ် ၶုၼ်လၢဝ် ၶုၼ်ၽူၼ် ၶုၼ်လူမ်း ၶုၼ်လိူၼ် ၶုၼ်ဝၼ်း ဝႃႈလူင်းၵႂႃႇၼၼ်ႉ ပိူၼ်ႈမီးၵႂၢမ်းဝႆႈမၼ်းၼႃႇ။ ႁဝ်းယူႇတီႈလႂ် ႁဝ်းၵေႃႈလူဝ်ႇၵႃႇရဝ ဝႆႈ မဵဝ်းထွတ်ႈမဵဝ်းမျၢတ်ႈၼႆႉ မၼ်းမီးၵူႈတီႈ။ ၵူၼ်းႁဝ်းၼႆႉ ယူႇတီႈလႂ် ပေႃးႁဵတ်းတၢင်းလီၼႆႉ ဢမ်ႇတၢႆႁေ ဢမ်ႇတၢႆၶႃႈ ဢမ်ႇတၢႆ။ ပေႃးႁဵတ်းတၢင်းလီၼႆႉ ဢမ်ႇတၢႆ ဢမ်ႇလႃႈလီတၢႆ ၸရိူဝ်ႈၸရႃႉ ၽေးၵေႃႈဢမ်ႇၺႃး။ ႁဝ်းယူႇတီႈလႂ်ၵေႃႈ ႁဝ်းၵႂႃႇႁွတ်ႈတီႈလႂ် ႁဝ်းၵေႃႈဝႆႈၵႃႈၼၼ်ႉၼႃႇ။ မိူင်းၼႆႉၼႆႉ မိူင်းထႆးၼႆႉ ပေႃးဝႆႈၼႆႉ ပိူၼ်ႈတူပ်းလိၼ်သၢမ်ၵမ်းၶႃႈဝႃႈ ပိူၼ်ႈတူပ်းလိၼ်သၢမ်ၵမ်းႁႂ်ႈၼႆႉ ပေႃးတူပ်းယဝ်ႉၼႆ ၸဝ်ႈတိုၼ်ႇၵမ်းလဵဝ်ၼႆဝႃႈ။ ပေႃးဝႆႈၼႆႉ တူပ်းလိၼ်သၢမ်ၵမ်း တူပ်းပွၵ်ႉ ပွၵ်ႉ ပွၵ်ႉၼႃႇ ပိူၼ်ႈတူပ်းလိၼ်သၢမ်ၵမ်းၶႃႈ။ ႁဝ်းၵႂႃႇဝႆႈၵႃႈလႂ်ၵေႃႈ တူပ်းလိၼ်သၢမ်ၵမ်း။ ပေႃးႁဝ်းဝႆႈယဝ်ႉ ႁဝ်းၵေႃႈလၢတ်ႈႁႂ်ႈဝႃႈ ႁဝ်းၶႃႈမႃးယူႇမႃးသဝ်းတီႈၼႆႈ ႁဝ်းၶႃႈဢမ်ႇယိုတ်းဢဝ်တီႈသူၸဝ်ႈလူး၊ ႁဝ်းၶႃႈမႃးယူႇသဝ်း ႁဵတ်းၵၢၼ်ပၢႆးမၢၵ်ႈမီး ႁႂ်ႈလႆႈ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေး ၵႃႉၶၢႆၵေႃႈႁႂ်ႈၶၢႆလီ ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီၵိၼ်ဝၢၼ် ၽေးၵၢင်းယၢၼ်ၵၢင်းၶႃႈ။ မိူဝ်ႈလႂ်လႆႈလူႇလႆႈတၢၼ်း လႆႈၵိၼ်လႆႈလူႇ ႁဵတ်းတႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇၼႆႉ တၢင်းလီတေဝူၺ်ႇၵုသူဝ်ႇပၼ်ၶႃႈ။ ၵုသူဝ်ႇဢၵျူဝ်းလႆႈၽဵင်ႇပဵင်းၵၼ်ၼႃႇ။ မီးတၢင်းၶၢႆၵေႃႈ လၢတ်ႈပႃးႁႂ်ႈဝႃႈ ႁဝ်းၶႃႈၶၢႆတၢင်းၶၢႆ ၽုၺ်ႇပၼ်ၽတ်ႉတူငိုၼ်း ၽတ်ႉတူၶမ်း ႁႂ်ႈၵူၼ်းသီႇၼႃႈၽႃႉပႅတ်ႇၼႃႈမိူင်း ၶဝ်ႈမႃးသိုဝ်ႉမႃးၸၢႆႇ မႃးၸပ်းၸၢႆႇသိုဝ်ႉၶွင် သိုဝ်ႉၶူဝ်းသိုဝ်ႉၶွင်ၼႃႇ ၽုၺ်ႇပၼ်ၽတ်ႉတူငိုၼ်း ၽတ်ႉတူၶမ်းၼႃႇ ၼႆ လၢတ်ႈၶဝ်လီလီ။ ၸဝ်ႈတီႈမီးၵုတီႇ ၸဝ်ႈၼမ်ႉၸဝ်ႈလိၼ်မီးၵုတီႇ ၸဝ်ႈဝၢၼ်ႈၸဝ်ႈမိူင်းမီးၵုတီႇ ၼႃႇ မီးၵုတီႇ။ ၵေႃႈႁဝ်းဝႃႈ ႁဵတ်းသင်လႄႈ လုင်းသြႃႇမိူင်းလီ သမ်ႉမႃးဢုပ်ႇၸိူင်ႉၼႆၼႆႉ ပေႃးဝႃႈႁဝ်းဢုပ်ႇၶိူဝ်းၶႄႇၼႃႇ မိူဝ်ႈၵႆႈၼႆႉ ၶႄႇၼႆႉ ၶဝ်မႃးယူႇမိူင်းထႆးၼႆႉ မိူဝ်ႈၶဝ်မႃးမႂ်ႇၼႆႉ ၶဝ်ပၢႆႈမိူင်းၶႄႇမႃးဝႃႈ။ မိူင်းၶႄႇၼႆႉ ပိူၼ်ႈတိုၵ်းၵၼ်ၼႃႇ ၸၢင်ႇၸႃႇၶျေႇ တင်းမဝ်ႇၸေႇတုင်း တိုၵ်းၵၼ်ၼႆႉ ၵူၼ်းမိူင်းၼႆႉ တၢႆပဵၼ် 400-500 ဝႃႈ။ ပိူၼ်ႈၵူဝ်ၼႃႇ ၵူၼ်းမိူင်းတၢႆၼႆႉ ပိူၼ်ႈၵေႃႈပၢႆႈၼႃႇ ပိူၼ်ႈၵေႃႈပၢႆႈမႃးမိူင်းထႆးၼႃႇ။ ပေႃးမႃးႁွတ်ႈမိူင်းထႆး ပေႃးႁွတ်ႈထိုင်မိူင်းထႆးၼႆႉ မိူင်းထႆးၼႆႉ မီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ မိူင်းထႆးၼႆႉ ပဵၼ်မိူင်းထွတ်ႈမိူင်းမျၢတ်ႈၼႃႇ။ မိူင်းထႆးၼႆႉ မီးၽီထွတ်ႈၽီမျၢတ်ႈ မီးတႄႉၼႃႇ။ မိူင်းထႆးၼႆႉ မီးၽီထွတ်ႈၽီမျၢတ်ႈ။ ပေႃးႁွတ်ႈမႃးၼႆၵေႃႈ ပိူၼ်ႈၵေႃႈဝႆႈၵမ်းလဵဝ်။ မိူဝ်ႈၵူႈပွၵ်ႈၼႆႉဝႃႈ မိူဝ်ႈၵူႈပွၵ်ႈ ၵူႈပွၵ်ႈၼႆႉ လုင်းသြႃႇတေၶႆႈၼႄသူ တေတၼ်းယူႇ ၶၢဝ်းယၢမ်းၵေႃႈၵိုတ်းထိုင် ၸဝ်ႈၽြႃးသႅင်ၶဵဝ်ၼႃႇၶႃႈဝႃႈ။ ၸဝ်ႈၽြႃးသႅင်ၶဵဝ်ၼႆႉ ပိူၼ်ႈသမ်ႉဢဝ်သႂ်ႇၼႂ်းၵွင်းမူးႁေလႄႈ ႁဵတ်းၵေႃႇၵွင်းမူးဝႆႉၶႃႈဝႃႈၼႃႇ။ ပိူၼ်ႈဢဝ်ၽြႃးသႅင်ၶဵဝ်ၼႆႉ ၵေႃႇဝႆႉၼႂ်းၵွင်းမူး ႁဵတ်းၵွင်းမူးဝႆႉ။ ၵမ်းၼႆႉ ပီႁိုင်ယဝ်ႉၵေႃႈ ၽူၼ်တူၵ်း ပေႃးၽူၼ်တူၵ်းၼႆ လိၼ်ၵွင်းမူးၼႆႉ ယၢႆႈၵႂႃႇ ပေႃးယၢႆႈၵႂႃႇ ၵူၼ်ႇၵႂႃႇ ပင်းၵႂႃႇၼႆၼႆႉ သမ်ႉၽြႃးပဵၼ်ၸဝ်ႈၼႆႉ ပေႃႇမႃးၼႂ်းၵွင်းမူးဢႃႈ။ ၽြႃးပဵၼ်ၸဝ်ႈသႅင်ၶဵဝ် ဢၼ်ၼႂ်းမိူင်းထႆး ဢၼ်မီးတေႃႇတေႃႇလဵဝ်ၼႆႉ ပိူၼ်ႈဝႃႈ ၽြႃးမျႃႉသႅင်ၶဵဝ် မျႃႉသပိတ်ႈ ၽြႃးသႅင်ၶဵဝ် ၽြႃးသႅင်ၶဵဝ် ဢၼ်မီးယူႇတီႈမိူင်းထႆးၼႆႉ။ ၵမ်းၼႆႉ ၵွင်းမူးသမ်ႉပင်း သမ်ႉမီးၽြႃးဝႃႈ။ မုၼ်ၸဝ်ႈမုၼ်ၸၢင်းထၢမ်ဝႃႈ ဢိူဝ်ႈ ၽြႃးပဵၼ်ၸဝ်ႈၼႆႉ မီးၼႂ်းၵွင်းမူးၼႆႉ မႃး ႁဝ်းႁၢမ်မိူဝ်းဝႆႉၵႃႈၵျွင်းႁေ ၼႆဝႃႈ။ မုၼ်ၸဝ်ႈမုၼ်ၸၢင်းၶဝ် ၸဝ်ႈသၢင်ႇၶဝ် ပႃးၵၼ်ၵႂႃႇႁၢမ်မႃးဝႆႉၼႂ်းၵျွင်း။ ၵမ်းၼႆႉ မၼ်းၵူဝ်လိၼ်ၼႃႇၼႃႇ မၼ်းၵူဝ်လိၼ်။ မုၼ်ၸၢင်းထၢမ်ဝႃႈ မုၼ်ၸၢင်းၶဝ် မႃး ႁဝ်းလၢင်ႉၼႆႉ ဢဝ်ၼမ်ႉၼႆႉလၢင်ႉ လၢင်ႉပႅတ်ႈၶီႈလိၼ်ႁေၵွၼ်ႇ။ ၽိူဝ်ႇမုၼ်ၸဝ်ႈမုၼ်ၸၢင်းလၢင်ႉၵမ်းၼႆႉ ၶဝ်ထူတူၺ်း ထူတူၺ်း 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 သမ်ႉပဵၼ်သႅင်ၶဵဝ်ဢႃႈ၊ သမ်ႉပဵၼ်သႅင်ၶဵဝ် ပဵၼ်ၽြႃးသႅင်ၶဵဝ်။ ၵမ်းၼႆႉ မုၼ်ၸဝ်ႈဝႃႈ ဢိူဝ်ႈ ပေႃးၼႆတႄႉ ပဵၼ်ၽြႃးသႅင်ၶဵဝ်တႄႉတႄႉၼႆ၊ ပဵၼ်သႅင်ၶဵဝ်တင်းသူႇ ၶႅၼ်ၵေႃႈဢမ်ႇတေႃႇ ၶႃၵေႃႈဢမ်ႇတေႃႇ ပဵၼ်မၢၵ်ႇႁိၼ် ပဵၼ်မၢၵ်ႇႁိၼ်လုၵ်ႈလဵဝ်ၵေႃႈ ဢဝ်ႁဵတ်းၽြႃးသႅင်ၶဵဝ်လႆႈၼႆ။ ဢဝ် ၵႄႈၼႃႇၼႆ ပေႃးၼႆ ႁဝ်းပၢင်းမိူဝ်းၼိူဝ်ၵျွင်းၼႆဝႃႈ။ ၶဝ်သမ်ႉလၢင်ႉလၢင်ႉသုၵ်ႈသုၵ်ႈသီႇသီႇ ဝႃႈႁဝ်းတေပၢင်းမိူဝ်းၼိူဝ်ၵျွင်းၼႆ။ ၵမ်းၼႆႉ ၸဝ်ႈၾႃႉၵဵင်းမႆႇၼႆႉ မိူဝ်ႈၼၼ်ႉ ၸဝ်ႈၾႃႉဢုပ်ႉဢႃႈ ၵဵင်းမႆႇၼႆႉ ၸဝ်ႈၾႃႉၵဵင်းမႆႇၼႆႉ သမ်ႉယိၼ်းၶၢဝ်ႇၵႂႃႇ။ ၸဝ်ႈၾႃႉၵဵင်းမႆႇ ယိၼ်းၶၢဝ်ႇၵႂႃႇ ဢိူဝ်ႈ ပေႃးၼႆၵေႃႈ ပၢင်းမႃး ႁဝ်းတေမႃးဝႆႉၼႂ်းၵဵင်းမႆႇၼႆဝႃႈ။ ပိူၼ်ႈၵေႃႈဢဝ်ၸၢင်ႉႁႂ်ႈၵႂႃႇပၢင်းဝႃႈ။ ၵႂႃႇပၢင်း ပေႃးမႃးႁွတ်ႈတၢင်းတေၶဝ်ႈၵဵင်းမႆႇၼႆႉ ၸၢင်ႉၼႆႉမၼ်းမႃး ၸၢင်ႉၼႆႉတူၵ်းၸႂ်ၵႂႃႇၶိုၼ်းတၢင်းလမ်းပၢင်းတိၵ်းတိၵ်းဝႃႈ။ ၶိုၼ်း ဢၼ်ပိူၼ်ႈႁွင်ႉဝႃႈ ၵူၼ်းႁေႃႈၸၢင်ႉၼႆႉ ၶိုၼ်းၵႂႃႇၵႄႇၸၢင်ႉမႃးၶိုၼ်း။ ပေႃးမႃးႁွတ်ႈတၢင်းမႃးၵဵင်းမႆႇၼႆႉ ၶိုၼ်းၵႂႃႇၶိုၼ်း မၼ်းၶဝ်ႈၵဵင်းမႆႇ ႁမ်ႉ ၸဝ်ႈၸၢင်ႉၼႆႉ ၶိုၼ်းၵႂႃႇၵႄႇမႃးၶိုၼ်း။ ပေႃးမႃးႁွတ်ႈတၢင်းတေၶဝ်ႈၵဵင်းမႆႇ သမ်ႉၶိုၼ်းၵႂႃႇၶိုၼ်းတၢင်းလမ်းပၢင်းႁႂ်ႈၼႆဝႃႈ ၶဝ်ႈၵဵင်းမႆႇ ၶဝ်ႈၵဵင်းမႆႇ ထိုင်သၢမ်ပွၵ်ႈ။ ပေႃးထိုင်သၢမ်ပွၵ်ႈၵေႃႈၼႆႉ ၵူၼ်းထဝ်ႈၼႆႉ ၵူၼ်းဢၼ်မီးသိၼ်မီးထမ်း ပိူၼ်ႈႁွင်ႉဝႃႈ ၵေႃးပၵၵျွင်းဝႃႈ ၵူၼ်းၼွၼ်းၵျွင်းၼႆႉၼႃႇ ၸင်ႇဝႃႈ ဢိူဝ်ႈ ပေႃးပဵၼ်ၼႆတႄႉ ၸဝ်ႈဢမ်ႇၶႂ်ႈမိူဝ်းၵဵင်းမႆႇၼႆ ပၢင်းမိူဝ်းဝႆႉၶိုၼ်းတီႈၵျွင်းႁေလႃႈ။ မိူဝ်းၵဵင်းမႆႇ ပေႃးပဵၼ်ၼႆၼႆႉ ပိူၼ်ႈၵေႃႈၶိုၼ်းပၢင်းမိူဝ်းဝႆႉတီႈၵျွင်းႁေ ၼႃႇ ပၢင်းမိူဝ်းဝႆႉတီႈၵျွင်း။ ၵမ်းၼႆႉသမ်ႉ ၸဝ်ႈၾႃႉလူင်ၵဵင်းမႆႇၼႆႉ ဢမ်ႇႁိုင်ဢမ်ႇၼၢၼ်းၼႃႇ ၼွၼ်းၽေး။ ပေႃးၼွၼ်းၽေးၼႆႉ သမ်ႉၶိုၼ်ႈမႃးထႅင်ႈၸဝ်ႈၾႃႉပႃးၼိုင်ႈၶႃႈ။ ၶိုၼ်ႈမႃးထႅင်ႈၸဝ်ႈၾႃႉပႃး မႃးၼင်ႈ။ ပေႃးၸဝ်ႈၾႃႉပႃးၼႆႉတႄႉ မၼ်းၸႂ်ႉၸၢင်ႉတၢင်ႇၶႃႈ၊ မၼ်းၸႂ်ႉၸၢင်ႉၼႃႇ၊ မၼ်းၸဝ်ႈႁူႉဝႃႈ ပေႃးၸၢင်ႉတၢင်ႇၼႆ မၼ်းမႃး မၼ်းၸဝ်ႈႁဵတ်း ၵႂၢမ်းတႆးႁဝ်းၼႆႉ ပိူၼ်ႈဝႃႈႁင် ႁဵတ်းၵျွင်းၽြႃးၼေႃႈ၊ ႁဵတ်းၵျွင်းၽြႃးႁေၵေႃႈ တင်းၵူၼ်းဝၢၼ်ႈၵူၼ်းမိူင်း တင်းၵူၼ်းသိုၵ်းႁေၵေႃႈ မိူဝ်းဝႆႈပၢင်းဢဝ် ႁၢမ်မႃးၶႃႈၼႆႉ၊ ဢဝ်ၵူၼ်းႁၢမ်မႃး မႃးယူႇၵဵင်းမႆႇၶႃႈ။ မႃးယူႇၵဵင်းမႆႇ ၵမ်းၼႆႉ မႃးယူႇၵဵင်းမႆႇ ႁေၵေႃႈ ၸဝ်ႈၾႃႉပႃးၼႆႉၼႆႉ ၽုင်းတၶူဝ်းယႂ်ႇၼႃႇ ၶွၵ်ႈဝၢၼ်ႈၶွၵ်ႈမိူင်းဝႃႈ၊ ၶွၵ်ႈဝၢၼ်ႈၶွၵ်ႈမိူင်း တိုၵ်းပေႉၵႂႃႇၵူႈမိူင်းဢႃႈ၊ တိုၵ်းၵႂႃႇဢၼ်လႂ်ၵေႃႈပေႉ။ သမ်ႉမိူဝ်းၵႂႃႇတိုၵ်းဝဵင်းၸၼ်ဝႃႈ၊ ဝဵင်းၸၼ်ၼႆႉ ပဵၼ်မိူင်းလၢဝ်းမူတ်းလႄႈၼႆႉ။ ႁေလႆႈဢုပ်ႉမိူင်းဝဵင်းၸၼ်ဝႃႈ၊ ဢုပ်ႉမူတ်းဢႃႈ၊ မၼ်းၸဝ်ႈတိုၵ်းၵႂႃႇပေႉမူတ်းဢႃႈ။ ၵမ်းၼႆႉသမ်ႉ ၵႂႃႇယူႇတီႈဝဵင်းၸၼ် ၼႃႇ၊ ယူႇဝဵင်းၸၼ်ၼႆႉ တင်းႁိုင်ဢႃႈ လၢႆပီၼႃႇ။ မၼ်း ပေႃးၶႃႈဢမ်ႇလိုမ်းၼႆႉၼႃႇ၊ ပေႃးၶႃႈဢမ်ႇလိုမ်းၼႆႉ မၼ်းမီးသွင်ၶေႃႈ၊ ၶေႃႈၼႆႉ 80 ပီၼႃႇ။ ႁေၵေႃႈ ယူႇၼႂ်းဝဵင်းၸၼ်။ ၵမ်းၼႆႉ ႁဵတ်းၼၼ်ႁေလႄႈ ၸဝ်ႈႁေႃၶမ်းပႃးထီႉၼိုင်ႈ မိူင်းထႆးၼႆႉ ၶိုၼ်းမိူဝ်းပၢင်းဢဝ်တီႈမိူင်းၸၼ် ဝဵင်းၸၼ်ၼႆႉ မိူဝ်းပၢင်းဢဝ်ၵႃႈၼၼ်ႉမႃးၶိုၼ်း၊ ၶိုၼ်းမႃးယူႇဝႆႉတီႈမိူင်းၵွၵ်ႇ ၵုင်းထဵပ်ႈၼႆႉ။ ပေႃးမႃးယူႇတီႈမိူင်းၵွၵ်ႇၵေႃႈ မႃးႁဵတ်းၵျွင်းၶႅမ်ႉၶႅမ်ႉၼၼ်ႉၼႃႇ၊ ပိူၼ်ႈႁွင်ႉဝႃႈ ၵျွင်းၽြႃးသႅင်ၶဵဝ်ၼႃႇ၊ မီးတေႃႇတေႃႈလဵဝ်ၼႃႇ။ ၸဝ်ႈၶုၼ်ႁေႃၶမ်းပႃးထီႉၼိုင်ႈ ပၢင်းမႃးဝႆႉၵႃႈၼႆႉ။ ယဝ်ႉၵေႃႈ ၶုၼ်ႁေႃၶမ်းပႃးထီႉသွင်ၵေႃႈ သိုပ်ႇလုမ်းလႃး ၶႅမ်ႉၶိုၼ်ႈမႃးထႅင်ႈ၊ ၵျွင်းၵေႃႈၶႅမ်ႉ ၽြႃးၵေႃႈႁိူဝ်ႈႁိူင်း။ ၵမ်းၼႆႉသမ်ႉ ၸဝ်ႈၶုၼ်ႁေႃၶမ်းပႃးထီႉသၢမ်ၵေႃႈ ႁဵတ်းၼၼ်ထႅင်ႈ သိုပ်ႇလုမ်းလႃးထႅင်ႈ။ ၵမ်းၼႆႉ ၶုၼ်ႁေႃၶမ်းပႃးထီႉသၢမ်ၼႆႉ ၸင်ႇ ႁဵတ်းဝႆႉမိူၼ်ၽြႃးသူၼႆႉ လီလီၼႆႉ ႁဵတ်းထႅင်ႈသွင်သူ ႁဵတ်းထႅင်ႈသွင်သူ မိူၼ်လီလီ။ တင်းမူတ်းမီးသၢမ်သူၶႃႈ။ သူတႄႉတႄႉ သူဢၼ်ႁဵတ်းမႃးထႅင်ႈမႂ်ႇသွင်သူ ပဵၼ်သၢမ်သူ ပဵၼ်သၢမ်သူ။ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ တႃႇသူၼႆႉ ၸဝ်ႈၽြႃးသႅင်ၶဵဝ် ၶၢဝ်းမႆႈ၊ တႃႇသူသမ်ႉ ၸဝ်ႈၽြႃးသႅင်ၶဵဝ် ၶၢဝ်းၽူၼ်၊ တႃႇသူသမ်ႉ ၸဝ်ႈၽြႃးသႅင်ၶဵဝ် ၶၢဝ်းၵတ်း။ ဢၼ် ပေႃးဝႃႈ ပေႃးၶၢဝ်းၵတ်းၼႆၵေႃႈ ဢၼ်လႆႈမိူၼ်ၸိူင်ႉသင်ႇၵၢၼ်းၸဝ်ႈၼႆႉ ဝႆႉဝႆႉၸိူင်ႉၼႆ၊ ပေႃးၶၢဝ်းမႆႈၼႆၵေႃႈ ႁၼ်ဝႆႉၼုင်ႈဝႆႉ မိူၼ်ၸိူင်ႉသင်ႇလွင်းၼၼ်ႉ။ ပေႃးၶၢဝ်းၽူၼ်ၼႆၵေႃႈ ၸမ်ပဵၼ်ထႅင်ႈပၢင်ႈ။ ဢၼ်ၼႆႉ တူၺ်းၼႂ်းယူႇထုပ်ႉဢႃႈ ၽႂ်ၵေႃႈႁၼ်ၵူႈၵေႃႉၼေႃႈ။ ဢၼ်ၼႆႉဝႃႈ ယူႇသဝ်းဝႆႉ ၸိူင်ႉၼၼ်ၵၼ်ၼၼ်ႉၶႃႈ။ ၼႆႉပဵၼ်ၽြႃးမျၢတ်ႈ ၼႆႉဝႃႈ ပိူၼ်ႈဝႃႈ မိူင်းထႆးၼႆႉ မီးၸဝ်ႈလီၽီမျၢတ်ႈ ၽြႃးမျၢတ်ႈၵေႃႈမီး ၵေႃႈၼၼ်ႉလႄႈ ပေႃးၽႂ်လႆႈမႃးယူႇၵေႃႈ လူဝ်ႇလႆႈဝႆႈ ဝႆႈတႄႉတႄႉၼႃႇ၊ ဝႆႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ၊ ဝႆႈၵုင်ႇပေႃႈၵုင်ႇမႄႈ၊ ပေႃးထိုင်ဝၼ်းမႄႈၵေႃႈဝႆႈမႄႈ၊ ပေႃးထိုင်ဝၼ်းပေႃႈၵေႃႈဝႆႈပေႃႈၼႃႇ။ ပိူၼ်ႈမီးဝၼ်းပေႃႈဝၼ်းမႄႈ၊ ပေႃးထိုင်ဝၼ်းပေႃႈၵေႃႈဝႆႈပေႃႈ၊ ပေႃးထိုင်ဝၼ်းမႄႈၵေႃႈဝႆႈမႄႈ၊ ဝႆႈၽြႃး ဝႆႈၸဵမ်ၸဝ်ႈဝၢၼ်ႈၸဝ်ႈမိူင်း ဝႆႈၸဵမ်ၸဝ်ႈလီၽီမျၢတ်ႈၼႃႇ ပိူၼ်ႈဝႆႈၼႃႇ မိူင်းၼႆႉၼႆႉ။ ၸဝ်ႈဝႃႈပိူၼ်ႈမီးၸဝ်ႈလီၽီမျၢတ်ႈ မိူင်းၼႆႉ ၶိုၼ်ႈယႂ်ႇမႂ်ႇသုင်ၵတ်းယဵၼ်။ တီႈလႂ်ၵေႃႈယဝ်ႉ ႁဝ်းၵေႃႈယူႇၵႃႈလႂ်ယဝ်ႉ ဢမ်ႇဝႃႈမိူင်းႁဝ်း ဢမ်ႇဝႃႈမိူင်းပိူၼ်ႈ ႁဝ်းၵေႃႈလူဝ်ႇဝႆႈၼႃႇ၊ ဝႆႈၽြႃး ဝႆႈၽြႃးပဵၼ်ၸဝ်ႈ ယဝ်ႉၵေႃႈဝႆႈ ပၸ်ႉၸေႇၵပုတ်ႉထ ရႁၼ်းတႃႇၶဝ်ၸဝ်ႈ၊ ဝႆႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး။ မီးဝၼ်းပေႃႈ ႁဝ်းၵေႃႈလူဝ်ႇဝႆႈဝၼ်းပေႃႈႁဝ်း၊ မီးဝၼ်းမႄႈ ႁဝ်းၵေႃႈလူဝ်ႇဝႆႈမႄႈႁဝ်းၼႃႇ၊ ဝႆႈပေႃႈဝႆႈမႄႈ ဝႆႈၶုၼ်ၽီၶုၼ်သၢင် ဝႆႈၸဝ်ႈလီၽီမျၢတ်ႈ ႁႂ်ႈၼႆ။ ၸင်ႇဝႃႈ တီႈႁိူၼ်းႁဝ်းၵေႃႈ ႁဝ်းႁဵတ်းဝႆႉၸဝ်ႈတီႈၼႃႇ၊ လွင်ႈႁဵတ်းတၢင်းလီ ၼပ်ႉယမ်ဝႆႈသႃ သိင်ႇမဵဝ်းထွတ်ႈမဵဝ်းမျၢတ်ႈၼႆႉ မၼ်းဢမ်ႇၽိတ်းၶႃႈ၊ မၼ်းႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ ၵူၼ်းၵေႃႉလႂ်လႄႈ ဝႆႈယူႇတႃႇသေႇၼႃႇ မၼ်းတိုၼ်းလီၼႃႇ။ မိူၼ်ၸိူင်ႉလုင်းသြႃႇဢဝ်လူင်းၵႃႇထႃႇ ၵႃႇထႃႇငိုၼ်းလၢၼ်ႉ ဢၼ်ဝႃႈၼၼ်ႉ မီးၼမ်ၼႃႇၶႃႈ။ ၵူၼ်းဢၼ်လၢတ်ႈဝႃႈ ၶဝ်လွတ်ႈၵႃႇထႃႇငိုၼ်းလၢၼ်ႉႁေလႄႈ ပဵၼ်ၵူၼ်းမီးမႃးၶႃႈဢေႃႈၼႆ သူၸဝ်ႈၶဝ်ႈတူၺ်းၼႂ်းပိုၼ်းၼႆႉ မီးၼမ်ၼႃႇ။ ၵူၼ်းမၢင်ၵေႃႉၼႆႉ ဢဝ်ဢၼ်ၼၼ်ႉ ၽႃႇဝၼႃႇတႃႇသေႇၶႃႈ၊ လွတ်ႈယူႇတႃႇသေႇ၊ ဝၼ်းဝၼ်းၶိုၼ်းၶိုၼ်း လွတ်ႈၵႃႇထႃႇငိုၼ်းလၢၼ်ႉတႄႉၶႃႈၼၼ်ႉ သမ်ႉပေႃးပဵၼ်သထေးမႃးၶႃႈ။ ၼႆႉ ပေႃႈမႄႈပီႈၼွင်ႉၶဝ် လူဝ်ႇလွတ်ႈၵူႈၵေႃႉၶႃႈၼႃႇ ၵႃႇထႃႇငိုၼ်းလၢၼ်ႉ။ တီႈၵေႇသုတ်းၼႆႉ လူဝ်ႇလွတ်ႈၵဝ်ႈၵမ်း ၵဝ်ႈၵမ်းၶႃႈ ၵႃႇထႃႇငိုၼ်းလၢၼ်ႉၼႆႉ။ ပေႃးႁဝ်းလွတ်ႈလႆႈၵဝ်ႈၵမ်း ၵဝ်ႈၵမ်း ပေႃးႁိုင်မႃး ႁဝ်းတေလွတ်ႈ 56 ၵမ်းၼႃႇ၊ ႁဝ်းတေလွတ်ႈၶိုၼ်ႈၵႂႃႇ လွတ်ႈၶိုၼ်ႈၵႂႃႇ တေႃႇထိုင် 108 ၵမ်းၼႃႇ။ ပေႃးႁဝ်းလႆႈ 1 ဝၼ်းၼႆႉ ပေႃးႁဝ်းလႆႈ 108 ၵမ်း ၶၢဝ်းတၢင်း 3 လိူၼ်ၶႃႈဢႃႈ ႁၼ်ဢၵျူဝ်းၵမ်းလဵဝ်ၼႃႇ။ ပေႃးလႆႈ 108 ၵမ်း မီးထႅင်ႈ ၸဝ်ႈသြႃႇပၢင်ႇလၢတ်ႈဝႃႈ ၶၢဝ်းတၢင်း 6 လိူၼ် လႅၵ်ႈလၢႆႈၵမ်းလဵဝ်။ ဢၼ်ၼၼ်ႉသမ်ႉ ၼင်ႈႁႅဝ် ဢမ်ႇတူင်ႉဢမ်ႇၼိုင် လွတ်ႈၵႃႇထႃႇၼႆႉ 1 ၸူဝ်ႈမူင်းၶႃႈဝႃႈ။ 1 ဝၼ်းၼႆႉ လွတ်ႈ 1 ၸူဝ်ႈမူင်း။ ဢၼ်ၼၼ်ႉ 6 လိူၼ် လႅၵ်ႈလၢႆႈၵမ်းလဵဝ်ၼႆၶႃႈဝႃႈ။ ပေႃးဢမ်ႇမီးငိုၼ်းၶဝ်ႈၼႆၵေႃႈ တေလႆႈမီးငိုၼ်းၶဝ်ႈမႃးၵမ်းလဵဝ်။ ပေႃးဝႃႈၼႃႈၵၢၼ်ပႆႇမိူၼ်ၸႂ်ၼႆၵေႃႈ ၼႃႈၵၢၼ်မိူၼ်ၸႂ်မႃးၵမ်းလဵဝ်။ ပေႃးဝႃႈဢၼ်လႂ်တိုၵ်ႉမီးလွင်ႈ ဢမ်ႇပႆႇပဵင်းပေႃးၸႂ်ၼႆၵေႃႈ ပေႃးႁဵတ်းၸိူင်ႉၼၼ် ပဵင်းပေႃးၸႂ်မႃးၵမ်းလဵဝ်ၼႆၶႃႈဝႃႈ။ ဢၼ်ၼႆႉသမ်ႉ လွတ်ႈ 1 ၸူဝ်ႈမူင်းတဵမ်တဵမ်ၶႃႈ။ ဢၼ်ၼၼ်ႉတႄႉ လၢႆလၢႆပဵၼ်ၵေႃႈ ဢမ်ႇႁူႉ ဢဝ်ဝႃႈၼၼ်ႉၼႃႇ 1 ၸူဝ်ႈမူင်းၼႆႉ လွတ်ႈဢဝ်တိၵ်းတိၵ်း ဢမ်ႇတူင်ႉဢမ်ႇၼိုင် ဢမ်ႇၵႂၢင်လႂ် ၼင်ႈသိုဝ်ႈသိုဝ်ႈၼႆ လွတ်ႈဢဝ်တိၵ်း 1 ၸူဝ်ႈမူင်းၼႆႉၶႃႈၼႃႇ။ ဢၼ်ၼၼ်ႉတႄႉ ႁၼ်ဢၵျူဝ်းၵမ်းလဵဝ် ၽၢႆႇၼႂ်း 6 လိူၼ်ၼႆၶႃႈဝႃႈ။ မၼ်းမီးယူႇ ဢၼ်ၸဝ်ႈဢၼ်ပိူၼ်ႈလွတ်ႈႁေလႄႈ ႁၼ်ဢၵျူဝ်းမႃးၼႆႉ မၼ်းမီးယူႇ 108 တေႃႇဝၼ်းၼႆၵေႃႈမီး၊ ဢၼ်ၼႆႉၵေႃႈ ၶဝ်လၢတ်ႈၼမ်ၼႃႇ။ ယဝ်ႉၵေႃႈ ၼင်ႈသိုဝ်ႈသိုဝ်ႈ ၼင်ႈၼိမ်ၼိမ် လွတ်ႈတႃႇ 1 ၸူဝ်ႈမူင်းၼႆၵေႃႈ မီးၼမ်ၼႃႇ။ ၵူၼ်းဢၼ်လွတ်ႈႁေလႄႈ ဢွင်ႇမႃးႁေၵေႃႈ ၶဝ်လႆႈၶျၢမ်းသႃႇမႃး ယွၼ်ႉၵႃႇထႃႇငိုၼ်းလၢၼ်ႉၶႃႈၼႃႇ။ ဢၼ်ၼႆႉၵေႃႈ လုင်းသြႃႇဢဝ်ပၼ်ၵႂႃႇ ၵူႈၵေႃႉၵူႈၵူၼ်း တီႈၼႂ်းမိူင်းတႆးၵေႃႈ မိူဝ်းဝႆႉတီႈပၢင်လူင် ၵႃႇထႃႇငိုၼ်းလၢၼ်ႉၼႃႇ။ ပေႃးယူႇတီႈၵဵင်းမႆႇၵေႃႈ ထူဝ်းမႃးတီႈလုင်းသြႃႇၼႃႇ၊ လုင်းသြႃႇတေသူင်ႇပၼ် ႁႂ်ႈသူၸဝ်ႈလႆႈဝႆႈ လႆႈလွတ်ႈ ၵူႈၵေႃႉၵူႈၵူၼ်း၊ ႁႂ်ႈမီးငိုၼ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵမ်းၼႆႉ သိုပ်ႇလွင်ႈႁိူၼ်းႁဝ်းၵေႃႈ ႁဝ်းၶႃႈလူဝ်ႇႁဵတ်းၶႅမ်ႉၶႅမ်ႉ ႁေႃႁဝ်းႁိူၼ်းႁဝ်းၼႃႇ၊ ၼင်ႇႁိုဝ်ႁဝ်းတေပဵၼ်ၵူၼ်းမီးမၼ်း ႁဝ်းလူဝ်ႇ ပေႃးႁဝ်းႁူႉလီလီဝႃႈ ႁဵတ်းႁိူၼ်းၼႆႉၼႆ ပေႃးႁဝ်းႁဵတ်းႁိူၼ်းမႅၼ်ႈမဵဝ်းၼႆ ႁဝ်းတေမီးၵူႈၵေႃႉၼႃႇ ၼႂ်းႁိူၼ်းႁဝ်းၼႆႉ ႁဝ်းတေပဵၼ်ၵူၼ်းမီးၵူႈၵေႃႉၼႃႇ။ လွင်ႈႁိူၼ်းႁဝ်းၵေႃႈ လူဝ်ႇတူၺ်းႁႂ်ႈမႅၼ်ႈ၊ လွင်ႈၵုသူဝ်ႇၵၢမ်ႇလီ ႁဝ်းၵေႃႈလူဝ်ႇလွတ်ႈၵႃႇထႃႇငိုၼ်းလၢၼ်ႉၼႃႇ ၵႆႉလွတ်ႈၵႃႇထႃႇငိုၼ်းလၢၼ်ႉ ႁႂ်ႈၶတ်းၸႂ်ႁင်းၽႂ်ႁင်းမၼ်းၼႃႇ။ ၵၢပ်ႈမိူဝ်ႈလဵဝ်ၼႆႉၼႃႇ တွင်းဝႆႉ ဢၼ်ၼႆႉပဵၼ်သရႃႇၶႃႈႁဝ်းလၢတ်ႈ။ ၵေႃႉလႂ်မီးလွင်ႈယုမ်ႇယမ် ၵေႃႉလႂ်မီးတၢင်းယုမ်ႇယမ် လႅၵ်ႈလၢႆႈၸွမ်းၵၢပ်ႈပၢၼ်မႂ်ႇၼႆႉ ၵေႃႉၼႆႉတေပဵၼ်ၵူၼ်းမီးငိုၼ်းၶႃႈ။ ၵေႃႉၼႆႉ ငိုၼ်းတေၶဝ်ႈထူင်ၶဝ်ႈထွင်းမၼ်းၶႃႈ။ ၵေႃႉလႂ်ယုမ်ႇယမ် လႄႈ ႁဵတ်းၸွမ်းၵၢပ်ႈပၢၼ်မႂ်ႇ ၵေႃႉၼႆႉတေမီးငိုၼ်းၼမ်ၶႃႈ ၼႂ်းၵႃႈၼႃႈၼႆႉ။ ပေႃးဝႃႈၵူၼ်းၵေႃႉလႂ် ပိူၼ်ႈလၢတ်ႈၵေႃႈဢမ်ႇယုမ်ႇ ဢမ်ႇႁဵတ်းၸွမ်းပိူၼ်ႈၼႆၼႆႉ ပိူၼ်ႈႁွင်ႉဝႃႈ ၵူၼ်းပၢၼ်ၵဝ်ႇၼႃႇ။ ၵူၼ်းပၢၼ်ၵဝ်ႇၼႆႉ ပေႃးပိူၼ်ႈလၢတ်ႈၶဝ်ၼႆ ၶဝ်တေလၢတ်ႈဝႃႈ မၼ်းၸႂ်ႈလေႃႈ မၼ်းၸိုဝ်ႈလေႃႈ မၼ်းလူဝ်ႇႁဵတ်းသင်လေႃႈ ယူႇမိူၼ်ပၵ်းၵဝ်ႇပိူၼ်ႈၵဝ်ႇလႄႈၼႆ။ ၵူၼ်းၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ႁူဝ်ပၢၼ်ၵဝ်ႇၼႃႇ။ ၵေႃႉႁူဝ်ပၢၼ်ၵဝ်ႇ ႁဝ်းၶႃႈလူဝ်ႇပဵၼ်ႁူဝ်ပၢၼ်မႂ်ႇ ႁဝ်းၶႃႈလူဝ်ႇလႅၵ်ႈလၢႆႈ ႁဝ်းၶႃႈလူဝ်ႇၶတ်းၸႂ် ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ထွမ်ႇၼမ်ၼမ်ၼႃႇ တၢင်းႁူႉၼႆႉ ၵေႃႉလႂ်ထွမ်ႇၼမ်ၼမ် ၵေႃႉလႂ်တူၺ်းလိၵ်ႈၼမ်ၼမ် ၵေႃႉလႂ်ထွမ်ႇၼမ်ၼမ် ၵေႃႉၼၼ်ႉတေၶိုၼ်ႈယႂ်ႇဢွၼ်တၢင်းပိူၼ်ႈဢႃႈ၊ ၵေႃႉၼၼ်ႉတေပဵၼ်ၵူၼ်းမီးဢွၼ်တၢင်းပိူၼ်ႈဢႃႈ။ ၵွပ်ႈဝႃႈ မိူဝ်ႈလဵဝ်ၼႆႉ တၢင်းႁူႉၼႆႉ ႁဝ်းလူဝ်ႇထွမ်ႇဢဝ်ၼႂ်းယူႇထုပ်ႉၵႄႈၼႃႇ။ ႁဝ်းၶႂ်ႈႁူႉလွင်ႈသင် ပိူၼ်ႈလၢတ်ႈၼႄၵူႈမဵဝ်းဢႃႈ၊ တၢင်းႁူႉၵူႈမဵဝ်းၼႆႉ။ မိူဝ်ႈၵူႈပွၵ်ႈၼႆႉ လႆႈၵႂႃႇၶိုၼ်ႈႁဵၼ်းတၵ်ႉၵသူဝ်ႇ ၵႂႃႇၶိုၼ်ႈၸၼ်ႉၸွမ် ၸင်ႇၵွႆႈလႆႈမႃး တၢင်းႁူႉၸိူဝ်းၼႆႉ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈ၊ ၼင်ႈႁႂ်ႈၽုၺ်ႇယူႇထုပ်ႉ လႆႈၵူႈမဵဝ်းၶႃႈ ၼႂ်းယူႇထုပ်ႉၼႆႉ။ တၢင်းႁူႉ တေတူဝ်ႈတွၼ်းမႃးၵူႈဝၼ်း။ ပေႃးဝႃႈ မီးၵူၼ်းလၢတ်ႈၼႄၼႆၼႆႉ ႁဝ်းၼႆႉ ပဵၼ်ၸဝ်ႈၶွင် ပၢႆးဝူၼ်ႉ၊ ႁဝ်းပဵၼ်ၸဝ်ႈၶွင်တူဝ်မၼ်းၼႃႇ ပၢႆးဝူၼ်ႉၼႆႉ။ ပၢႆးဝူၼ်ႉႁဝ်းၼႆႉ ႁဝ်းလူဝ်ႇလိူၵ်ႈဢဝ်ဢၼ်လီႁေ ၵဵပ်းဝႆႉၼႂ်းၵွၵ်းႁူဝ်ႁဝ်းၼႆႉ။ ၶွမ်ႇပိဝ်ႇတႃႇ မီးၼႂ်းၵွၵ်းႁူဝ်ႁဝ်းၶႃႈၼႆႉ ၶွမ်ႇပိဝ်ႇတႃႇ။ ဢၼ်မဵဝ်းဢမ်ႇလီၼၼ်ႉ ယႃႇပေတူၺ်း၊ ပေႃးမဵဝ်းဢမ်ႇလီ ယႃႇပေဢဝ်မႃးသႂ်ႇ။ ဢၼ်တေႁဵတ်းႁႂ်ႈႁဝ်းတုၵ်ႉၶ ယႃႇပေတူၺ်း၊ ဢၼ်တေပၼ်တုၵ်ႉၶႁဝ်း ယႃႇပေတူၺ်း၊ ဢၼ်တေပၼ်ယၢပ်ႇၽိုတ်ႇႁဝ်း ယႃႇပေတူၺ်း။ ပေႃးႁဝ်းတူၺ်းၼႆၼႆႉ မၼ်းတေပဵၼ်ယုၵ်ႉယၵ်ႉ မႃးၵွင်ၼႂ်းၵွၵ်းႁူဝ်ႁဝ်းဢႃႈ။ ႁဝ်းလူဝ်ႇလိူၵ်ႈတူၺ်း ဢၼ်ႁဝ်းတေလႆႈၽွၼ်းလီတီႈမၼ်းၼႃႇ၊ ႁဝ်းတေၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇ ႁဝ်းလူဝ်ႇတူၺ်း။ ပေႃးၸဝ်ႈၵဝ်ႇၶႂ်ႈပဵၼ်ၵူၼ်းၸိူင်ႉႁိုဝ်ၼႆၵေႃႈ ၸဝ်ႈၵဝ်ႇလူဝ်ႇလိူၵ်ႈဢဝ်မဵဝ်းၼၼ်ႉ မႃးသႂ်ႇၼႂ်းၵွၵ်းႁူဝ်။ ၵူၼ်းဢၼ်ယူႇၸမ်ႁဝ်းၼႆႉ ပေႃးဝႃႈႁဝ်းတူၺ်းမၼ်းပဵၼ်ၵူၼ်းဢမ်ႇလႆႈလွင်ႈပေႃးၼႆ ယႃႇပေႁဵတ်းၵေႃႉမၼ်း။ ပေႃးႁဝ်းႁဵတ်းၵေႃႉၼႆ မၼ်းတေၸၼ်ၶႃႁဝ်းလူင်းၵႂႃႇတိူဝ်ႉ။ ၶၢဝ်းယၢမ်းႁဝ်းၼႆႉ မၼ်းၵိၼ်ၵႂႃႇ 50 ၵမ်းလဵဝ်။ ယႃႇၶၢႆႇၼူင်း 100 တႃႇ 50 ၼႆႉ ၵူၼ်းဢၼ်ယူႇၸမ်ႁဝ်းၼႆႉ တေလၢၵ်ႈႁႂ်ႈသုမ်းၶၢဝ်းယၢမ်းၵႂႃႇၸွမ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးမၼ်းပၼ်ၽွၼ်းလီ ပေႃးမၼ်းမီးဢၵျူဝ်း ယႃႇပေႁဵတ်းၵေႃႉ။ ၶၢဝ်ႇဢၼ်ပိူၼ်ႈတႅမ်ႈလူင်းမႃးၸိူဝ်းၼၼ်ႉ သမ်ႉပေႃးဝၢင်းမႃးယူႇၼႂ်းၽူၼ်းႁဝ်းၵေႃႈယဝ်ႉ ပေႃးမၼ်းလီၼႆ ယႃႇပေတူၺ်းၼႃႈ၊ ယႃႇပေတဵၵ်း။ ပေႃးတဵၵ်းၼႆ တေပေႃႇမႃးတီႈလဵဝ်။ ဢၼ်ၶဝ်ဝႃႈ တဵၵ်းထုၵ်ႇၸႂ်ၼၼ်ႉ ပေႃးႁဝ်းတဵၵ်းထုၵ်ႇၸႂ်ၼႆ မၼ်းတေပေႃႇမႃးၵူႈဝၼ်း ၵူႈဝၼ်းၶႃႈ။ ပေႃးႁဝ်းဢမ်ႇတဵၵ်း မၼ်းၵေႃႈဢမ်ႇမႃး။ ပေႃးႁဝ်းဢမ်ႇတူၺ်း ပေႃးႁဝ်းႁၼ်မၼ်းဢၼ်တီႈဢမ်ႇလီၼႆ ႁဝ်းလၢၵ်ႈပႅတ်ႈတီႈၼႆႈ ပိုတ်ႉပႅတ်ႈ ပိုတ်ႉပႅတ်ႈ ပိုတ်ႉပႅတ်ႈၼႃႈ၊ ပတ်းပႅတ်ႈ ပတ်းပႅတ်ႈၼႃႈ။ ပေႃးဢၼ်လႂ်ၶႅမ်ႉ ၸိမ်ႉတူၺ်း ၸိမ်ႉတူၺ်း။ ပေႃးၸိမ်ႉတူၺ်းလႄႈ မီးၽွၼ်းလီ မီးဢၵျူဝ်း တဵၵ်းထုၵ်ႇၸႂ်။ ပေႃးတဵၵ်းထုၵ်ႇၸႂ်ၼႆ တၢင်းႁူႉၼၼ်ႉ တေမႃးပၼ်ႁဝ်းၵူႈဝၼ်း ၵူႈဝၼ်းဢႃႈ။ ၵႂၢမ်းပိူၼ်ႈဝႃႈ ၵူၼ်းၼႆႉၼႃႇၼေႃႈ၊ ၵူၼ်းၼႆႉ မၼ်းမီး ဢွၵ်းဢေႃ မီးပိင်ႇၺႃႇ မီးၺၢၼ်ႇ မီးသတိ ယဝ်ႉၵေႃႈ တူဝ်ႁဝ်းၼႆႉ လူဝ်ႇမီးသမႃႇထိ။ ပေႃးမိူဝ်ႈၸဝ်ႈၵဝ်ႇမီးသမႃႇထိ ၼႃႇ ဢၼ်ဝႃႈ သတိ ဝီႇရိယ ဢၼ်ဝႃႈၼၼ်ႉၼႃႇ သမႃႇထိၼႆႉ သမႃႇထိၼႆႉ တေႁဵတ်းႁႂ်ႈ ၸႂ်ပိင်ႇၺႃႇၼႆႉ ပေႃႇမႃး။ ၸႂ်ပိင်ႇၺႃႇၼႆႉ ပိူၼ်ႈႁွင်ႉဝႃႈ ၺၢၼ်ႇပိင်ႇၺႃႇၼၼ်ႉၼႃႇ။ ၺၢၼ်ႇပိင်ႇၺႃႇ ဢၼ်ဝႃႈ တေပေႃႇမႃး။ ပေႃးဝႃႈ ၺၢၼ်ႇပိင်ႇၺႃႇ ပေႃႇမႃးၼႆ မၼ်းတေထတ်းသၢင်ဢႃႈ။ ပေႃးထတ်းသၢင်ၼႆ မၼ်းတေၸႅၵ်ႇၽႄပၼ်ႁဝ်းဢႃႈ။ ပေႃးၸႅၵ်ႇၽႄၶဝ်ႈမႃးၼႆၼႆႉ မၼ်းတေ ၵွၵ်းႁူဝ်ႁဝ်းၼႆႉ တေသင်ႇမႃး သင်ႇမႃးတီႈၸႂ်ႁဝ်းၼႆႉ ၸႂ်ႁဝ်းၼႆႉ တေႁပ်ႉႁူႉၵမ်းလဵဝ်ဢႃႈ။ ပေႃးသိုပ်ႇတူၺ်းၼႆ မၼ်းတေပၼ်ၽွၼ်းလီသင် ဢၼ်ၼႆႉ ဢၼ်တီႈတူၺ်းတေႃႈလဵဝ်ၼႆႉ။ ပေႃးသိုပ်ႇထွမ်ႇၼႆ တေလႆႈၽွၼ်းလီသင်။ ၶၢဝ်းယၢမ်းၼႆႉ မီးပဵင်းၵၼ်ၵူႈၵေႃႉ မီး 24 ၸူဝ်ႈမူင်းမိူၼ်ၵၼ်။ ၵူၺ်းၵႃႈ တၢင်းၶိုၼ်ႈယႂ်ႇၼႆႉ ႁႅင်းလႄႈ ဢမ်ႇမိူၼ်ၵၼ်။ ယွၼ်ႉပိူဝ်ႈတၢင်းႁဵတ်းၸဝ်ႈၵဝ်ႇ ယွၼ်ႉပိူဝ်ႈတၢင်းတႅပ်းတတ်းၸႂ်ၸဝ်ႈၵဝ်ႇလႄႈ ဢမ်ႇမိူၼ်ပိူၼ်ႈ။ ပိူၼ်ႈလႄႈႁဝ်းၼႆႉ မၼ်းဢမ်ႇမိူၼ်ၵၼ်။ ၵူၼ်းၵေႃႉဢၼ်ဢွင်ႇမၢၼ်ၼၼ်ႉ ၶဝ်တႅပ်းတတ်းၸႂ်ၶဝ် လွင်ႈတႃႇတေဢွင်ႇမၢၼ်၊ ၶဝ်လိူၵ်ႈႁႃသဵၼ်ႈတၢင်းဢွင်ႇမၢၼ်။ ၵေႃႉလႂ်ပဵၼ်ၵူၼ်းဢွင်ႇမၢၼ် ၶဝ်ၵေႃႈဢဝ်မႃးဝႆႉၼႂ်းၽူင်းၶဝ်ၵူႈၵေႃႉ။ မိူၼ်ၼင်ႇ ပေႃႈသွၼ်လုၵ်ႈပဵၼ်သထေးၵေႃႈ ၶဝ်ၵေႃႈဢဝ်ဝႆႉၼႂ်းၽူင်းၶဝ်။ ၸႅၵ်ႉမႃႇ ပဵၼ်ၵူၼ်းဢွင်ႇမၢၼ် ၶဝ်ၵေႃႈဢဝ်မႃးဝႆႉၼႂ်းၽူင်းၶဝ်။ ပေႃးၶဝ်ႁၼ်ၼႆ ၶဝ်ၵေႃႈသဵပ်ႉမႃးဝႆႉၼႂ်းၽူင်းၶဝ်။ ပေႃးမဵဝ်းၼႆႉၼႆႉ မႃးယူႇဝႆႉၼႂ်းၽူင်းၼႆႉၼႆႉ မၼ်းမိူၼ်ၸိူင်ႉႁဝ်းမီးသလႃႇ။ ပေႃးမိူဝ်ႈလႂ်ႁဝ်းတူဝ်တၼ်း ႁဝ်းပိုတ်ႇတူၺ်းၵမ်းလဵဝ် ႁဝ်းၽုၺ်ႇတူၺ်း။ ပေႃးၽုၺ်ႇတူၺ်းၵူၼ်းဢွင်ႇမၢၼ်ၼႆႉ ႁဝ်းတေလႆႈပိင်ႇၺႃႇ။ ပေႃးမဵဝ်းဢမ်ႇလႆႈပိင်ႇၺႃႇ ယႃႇပေၵႂႃႇတူၺ်း သုမ်းၶၢဝ်းယၢမ်းၼႃႇ။ သုမ်းၶၢဝ်းယၢမ်း ႁဵမ်ၵႃႈ တေႁဵတ်းႁႂ်ႈၵွၵ်းႁူဝ်ႁဝ်းၼႆႉ ပဵၼ်ၶယႃႉ ပဵၼ်ယုၵ်ႉယၵ်ႉ၊ ယုၵ်ႉယၵ်ႉလႄႈ တဵမ်မူတ်းဢႃႈ ၵမ်းမႃးၼႃႇ။ ယႃႇပေဢဝ်ယုၵ်ႉယၵ်ႉမႃးသႂ်ႇ ႁႂ်ႈပွတ်ႇပႅတ်ႈ မဵဝ်းဢမ်ႇလီၼၼ်ႉ ႁႂ်ႈၵဵပ်းဢၼ်လီသႂ်ႇဝႆႉ။ ပဵၼ်ၸိူင်ႉၼႆၶႃႈဢေႃႈ။ ၵၢပ်ႈမိူဝ်ႈလဵဝ်ၼႆႉ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ၵဵပ်းဢဝ်ၶေႃႈမုၼ်းလီလီ ၵဵပ်းဢဝ်တၢင်းႁူႉလီလီၼႃႇ။ ဢၼ်ႁဝ်းၶႂ်ႈႁဵတ်း မဵဝ်းလႂ်ႁဝ်းဝႃႇသၼႃႇပႃး မဵဝ်းလႂ်ႁဝ်းၶႂ်ႈႁဵတ်း မဵဝ်းလႂ်ႁဝ်းယုမ်ႇယမ် ၼမ်ႉၵတ်ႉႁဝ်းႁဵတ်းလႆႈ ႁဝ်းႁဵတ်းၵမ်းလဵဝ်။ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ။ ပေႃးၵႂႃႇလၢတ်ႈၼႄပိူၼ်ႈၼႆ ပိူၼ်ႈဢၼ်ဝႃႈၼၼ်ႉ မၼ်းတေသႄႉၼႄးႁဝ်းဢေႃႈ။ ပုင်ႇမၢင်ဝႃႈ ႁဝ်းတေႁဵတ်းမဵဝ်းလႂ်ၵေႃႈယဝ်ႉ ပေႃးႁဝ်းၵႂႃႇတိုင်ပၢင်မၼ်း မၼ်းတေဝႃႈ ယႃႇပေႁဵတ်း။ မိူဝ်ႈလဵဝ်ၼႆႉ ငဝ်းလၢႆးဝၢၼ်ႈမိူင်းၵေႃႈပဵၼ်ၼႆ ၵူၼ်းလူင်ဝၢၼ်ႈမိူင်းၵေႃႈပဵၼ်ၼႆ ဝၢၼ်ႈႁဝ်းမိူင်းႁဝ်းၵေႃႈပဵၼ်ၼႆ ပၢႆးမၢၵ်ႈမီးၵေႃႈပဵၼ်ၼႆ မၼ်းတေဢဝ်မဵဝ်းမဵဝ်းမႃးယုၵ်ႉၼႄႁဝ်းဢႃႈ။ ပေႃးႁဝ်းလႆႈယိၼ်းဢၼ်မၼ်းလၢတ်ႈၼႆ ႁဝ်းၼႆႉဝူၼ်ႉၼမ်ဢႃႈ။ ပေႃးႁဝ်းဝူၼ်ႉၼမ်ၼႆ ႁဝ်းတေၵႂၢင်ဢႃႈ။ ပေႃးႁဝ်းၵႂၢင်ၼႆ ႁဝ်းတေမိုင်ႈဢႃႈ။ ပေႃးမိုင်ႈၼႆ ႁဝ်းတေၵိုတ်းဢႃႈ။ ပေႃးၵိုတ်းတေႁိုင်ဢႃႈ။ ဢၼ်ႁဝ်းၶႂ်ႈႁဵတ်းၼၼ်ႉ မၼ်းၵႂႃႇလႆႈတၢင်းၼႃႈ။ ၸႂ်ႁဝ်းပဵၼ်သိတ်ႉထိၶွင်ႁဝ်းဢႃႈ။ ႁူဝ်ၸႂ်ႁဝ်း ၵွၵ်းႁူဝ်ႁဝ်း ပဵၼ်သိတ်ႉထိၶွင်ႁဝ်း။ ႁဝ်းတေႁဵတ်းသင်ၼႆ ႁဝ်းဢမ်ႇလူဝ်ႇတူင်ႇပၢင်ႇပိူၼ်ႈ၊ ႁဝ်းဢမ်ႇလူဝ်ႇၵႂႃႇထၢမ်ပိူၼ်ႈ၊ ႁဝ်းဢမ်ႇလူဝ်ႇလၢတ်ႈၼႄပိူၼ်ႈ။ ႁဝ်းဝူၼ်ႉႁင်းၵူၺ်း၊ ႁဝ်းတတ်းသိၼ်ၸႂ်ႁင်းၵူၺ်း၊ ႁဝ်းလဵပ်ႈႁဵၼ်းႁင်းၵူၺ်း။ တၢင်းႁူႉႁဝ်းၵေႃႈ ႁဝ်းလဵပ်ႈႁဵၼ်းမႃး၊ ဢၼ်ႁဝ်းၶႂ်ႈႁူႉၼႃႇ ႁဝ်းလဵပ်ႈႁဵၼ်းႁင်းၵူၺ်း။ ပေႃးႁဝ်းႁဵၼ်းႁူႉၼႆ ႁဝ်းဝႃႈႁဝ်းႁဵတ်းလႆႈဢႃႈ၊ ႁဝ်းမီးၼမ်ႉၵတ်ႉဢႃႈ၊ ႁဵတ်းလႆႈဢႃႈ။ ပေႃးႁဵတ်းႁႄႉလႄႈ ဢမ်ႇဢွင်ႇၼႆၼႆႉ မၼ်းပွင်ႇဝႃႈ ႁဝ်းလႆႈတူဝ်ထူပ်းဢႃႈ၊ ႁဝ်းလႆႈမီးပိင်ႇၺႃႇဢႃႈ၊ ႁဝ်းလႆႈပဵၼ်တွၼ်ႈသွၼ်ဢႃႈ။ ပေႃးႁဝ်းႁဵတ်းႁႄႉလႄႈ ဢမ်ႇဢွင်ႇ၊ သင်ဝႃႈႁဝ်းႁဵတ်းႁႄႉလႄႈဢွင်ႇ ပေႃးၼႆ ႁဝ်းပဵၼ်ၵူၼ်းၵႄႇ လွင်ႈလႂ်ၵေႃႈယဝ်ႉ။ မိူဝ်ႈဝႃးၼႆႉ လုင်းသြႃႇလၢတ်ႈဝႃႈ မႄႈယိင်းၵေႃႉၼႆႉ ႁဵတ်းၼမ်ႉယႃတႃၼႃႈၼႆႉ ၼမ်ႉယႃတႃၸိူဝ်းၼႆႉၼႆႉ ၶၢဝ်းတၢင်း 3 လိူၼ် မိူဝ်ႈပူၼ်ႉမႃးၼႆႉ မၼ်းလႆႈ 400 လၢၼ်ႉဝႃႈ ငိုၼ်းမၼ်းၼႆႉ။ ၵွပ်ႈပိူဝ်ႈမၼ်းႁဵတ်းဢွင်ႇဢဝ်ၼႃႇ။ ၵၢၼ်သင်ၵေႃႈယဝ်ႉ ၵူၺ်းၵႃႈ ႁဝ်းတေႁဵတ်းသင်ၵေႃႈယဝ်ႉ ႁဝ်းၵေႃႈလဵပ်ႈႁဵၼ်း လႄႈၵေႃႈၸၢမ်းတူၺ်း၊ လဵပ်ႈႁဵၼ်း လႄႈၵေႃႈၸၢမ်းတူၺ်း။ ၵၢၼ်သင်ၵေႃႈယဝ်ႉ မၼ်းယူႇတီႈႁဝ်းႁဵတ်းႁႄႉၸၢမ်းတူၺ်း၊ ႁဵတ်းႁႄႉၸၢမ်းတူၺ်း မၼ်းတေၵွႆႈၶႅမ်ႉမႃးၵေႃႈယဝ်ႉ။ မိူၼ်ၵူၼ်းၶီႇသပိၼ်းၼႃႇ မၼ်းမီးၽႂ်ၶီႇသပိၼ်းပဵၼ် ဢဝ်လႅၼ်ႈၵႂႃႇၵမ်းလဵဝ် မၼ်းမီးၽႂ်ၵေႃႈ။ ၶီႇသပိၼ်းၼႆႉ မိူဝ်ႈၽိုၵ်းမၼ်းၼႆႉ တိုၼ်းလူမ်ႉၵူႈၵေႃႉ သပိၼ်းၼႆႉ။ ၵူၺ်းၵႃႈ ပေႃးႁိုင်ဢဝ် မၼ်းလူမ်ႉဢႃႈ။ မၼ်းမိူၼ်ၼၼ်ၼႃႇ။ ၵၢၼ်ၸဝ်ႈၵဝ်ႇ ဢၼ်ၶႂ်ႈႁဵတ်းၶႂ်ႈသၢင်ႈ ၵၢၼ်မၢၵ်ႈမီးၸဝ်ႈၵဝ်ႇ လွင်ႈလႂ်ၵေႃႈယဝ်ႉ ပေႃးၸဝ်ႈၵဝ်ႇၶႂ်ႈႁဵတ်း ႁဵတ်းၵမ်းလဵဝ်။ ပေႃးမၼ်းဢမ်ႇဢွင်ႇ ၵေႃႈပွင်ႇဝႃႈ ၸဝ်ႈၵဝ်ႇမီးတွၼ်ႈသွၼ်။ သင်ဝႃႈမၼ်းဢွင်ႇ ပေႃးၼႆ ၸဝ်ႈၵဝ်ႇပဵၼ်ၵူၼ်းၵႄႇ ပဵၼ်ၵူၼ်းဢွင်ႇမၢၼ်။ မၼ်းလီတင်းသွင်မဵဝ်းဢႃႈ။ ဢမ်ႇဢွင်ႇၵေႃႈ ပွင်ႇဝႃႈ ပိင်ႇၺႃႇႁႃး ပဵၼ်တွၼ်ႈသွၼ်ႁႃး ႁဵတ်းပွၵ်ႈၼႆႉ ပႆႇဢွင်ႇ ပွၵ်ႈတေမႃး ႁႃလၢႆးထႅင်ႈ မၢင်ထႅင်ႈ ႁဵတ်းထႅင်ႈၼႃႇ။ ၵူၼ်းဢၼ်ႁဵတ်းလွတ်ႇၾႆး ဢၼ်ႁဝ်းလႆႈၸႂ်ႉတူဝ်လဵဝ်ၼႆႉ မၼ်းႁဵတ်းၼႆႉ ႁဵင်ပွၵ်ႈဢႃႈ။ မၼ်းႁဵတ်းႁေၵွႆ မၼ်းႁဵတ်းႁေၵွႆ။ တႆးၵေႃႉဝႃႈ ဢူဝ်း ႁဵတ်းႁဵတ်းၵွႆၵွႆဝႆႉၼႆ ဢမ်ႇလူဝ်ႇႁဵတ်းယဝ်ႉ။ မၼ်းဝႃႈႁိုဝ် မၼ်းဝႃႈ တိုၼ်းတေႁဵတ်းလႆႈ မၼ်းဝႃႈၶေႃႈလဵဝ်ၵူၺ်းၼႃႇ။ ၵူၼ်းႁဵတ်းသင်ၵေႃႈယဝ်ႉ ပေႃးမီးတၢင်းမၼ်ႈၸႂ် ဢသၢၵ်ႈႁဝ်းတိုၵ်ႉမီး လူမ်းထူၺ်ႈၸႂ်ႁဝ်းတိုၵ်ႉမီး ႁဵတ်းလႆႈၵူႈမဵဝ်း တိုၼ်းဢွင်ႇၵူႈမဵဝ်းဢႃႈ။ မၼ်းယူႇတီႈၶတ်းၸႂ်။ ဢူဝ်း ၶၢဝ်းယၢမ်းထိုင်ယဝ်ႉၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။